ၵမ်းၼႆႉ ႁဝ်းမႃးဢုပ်ႇၵၼ်လွင်ႈၵၢၼ်သိုၵ်းဢိတ်းၼိုင်ႈ။ ဢေႃႈၶႃႈ။ ႁဝ်းလႆႈဢမ်ႇၸႂ်ႈသိုၵ်းၵေႃႈ လႆႈလွင်ႈၵၢၼ်သိုၵ်းၵၢၼ်မိူင်း ဢၼ်တီႈႁဝ်းႁၼ်မႃးၵၼ်ၼေႃႈ။ ဝၼ်းတၢင်းၼႆႉ RCSS SSPP ၼႆႉ ဢၼ်ဢုပ်ႇၵၼ်ၵေႃႈမီး ထူပ်းၵၼ်ၵေႃႈ ယၢမ်ႈႁၼ် ၵွပ်ႈၼၼ်လႄႈ ယင်းတိုၵ်ႉပဵၼ်ပၢင်တိုၵ်းတေႃႇၵၼ်။ ၵွပ်ႈၼၼ်ၸိူင်ႉၼႆ ယူႇတီႈသုၼ်ႇတူဝ် လႆႈႁၼ်ဝႃႈ ႁဝ်းဢမ်ႇလူဝ်ႇဢုပ်ႇၵၼ်ယဝ်ႉ။ ဢုပ်ႇၵၼ်တႃႇယိုဝ်းၵၼ်ၼႆႉ ဢမ်ႇလူဝ်ႇဢုပ်ႇ။ ဢမ်ႇလူဝ်ႇဢုပ်ႇၵၼ် ဢၼ်ဝႃႈၼၼ်ႉ မွၵ်ႈၸၼ်ႉ ၽူႈၶၢၼ်ပၢၵ်ႇမွၵ်ႈၸၼ်ႉ ၸဝ်ႈသိုၵ်းသူႉ ၸဝ်ႈၽူင်းႁၢၼ် ဢမ်ႇဝႃႈၽၢႆႇၶဝ်ၽၢႆႇႁဝ်း ႁဝ်းၸၼ်ႉၼႆႉဢုပ်ႇၵၼ်။ တိုၼ်းသုတ်းမႃးၵေႃႈ ဢမ်ႇမီးလွင်ႈလႆႈၸႂ်သေ လႆႈတိုၵ်းၵၼ်။ ပေႃးၸၼ်ႉၼႆႉတႄႉ ဢမ်ႇလူဝ်ႇဢုပ်ႇၵေႃႈ ႁဝ်းၶႂ်ႈဝႃႈၼႆ ပေႃးဢုပ်ႇၵေႃႈ ႁႂ်ႈမၼ်းသုင်ဢိတ်း မွၵ်ႈၸၼ်ႉလႂ် ၸႂ်ႈႁႃႉ။ ပေႃးဝႃႈ ပေႃးပဵၼ်ၽၢႆႇတၢင်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၸၼ်ႉၸွမ်သိုၵ်းလူင်ၸဝ်ႈသိုၵ်းၶဝ်ၼႆႉ ၸၼ်ႉၸဝ်ႈၶိူဝ်းငိုၼ်းၶဝ်ၼႆႉ ၸၼ်ႉၸဝ်ႈမျႃႉၶဝ်ၼႆႉ ၸၼ်ႉၸဝ်ႈၸၢႆးယီႈၶဝ်ၼႆႉ ၸိူဝ်းၼႆႉတႄႉၵေႃႈ မၼ်းတေၸၢင်ႈတႅပ်းတတ်းလႆႈၼႃႇၶႃႈၼေႃႈ။ ထုၵ်ႇမႅၼ်ႈၶႃႈ။ ပေႃးပဵၼ်ၽၢႆႇတၢင်းမိူင်း ၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၸဝ်ႈပၢင်ၾႃႉၼႆႉ ၼၼ်ႉၵေႃႈ ၸဝ်ႈဝုၼ်းဢွင်ႇၼႆႉ ႁဝ်းဝႃႈ ၼၼ်ႉၵေႃႈ ၸဝ်ႈၸေႃးမိူင်းၼႆႉ ဢၼ်ၼႆႉၶႃႈ ၼၼ်ႉယိပ်းမၼ်းၶႃႈၼႃႇ။ မႅၼ်ႈ ၵူႈဝၼ်းၼႆႉ ပေႃးတေမႅင်ႇၸဝ်ႈသူႉ ၸဝ်ႈဝူင်းႁၢၼ်ၵႂႃႇဢုပ်ႇၵေႃႈလႆႈၵေႃႈ မၼ်းသုမ်းၵႃႈၶဝ်ႈၵႃႈၽၵ်းၵႃႈဝႃႈ သိုဝ်ႈသိုဝ်ႈမၼ်းၼႃႇ။ မႅၼ်ႈ ပေႃးၸဝ်ႈပၢင်ၾႃႉသူင်ႇၵေႃႈ သုမ်းၵႃႈလူတ်ႉၵႃႈၵႃးထႅင်ႈၵူၺ်း။ ၸႂ်ႈ။ မၼ်းၵႂႃႇဢုပ်ႇၵၼ်ၼႆႉၵေႃႈ ၵႂႃႇၵိၼ်ၵျေႃႇလေႃႇၵွၵ်းၵၼ် ၶိုၼ်းမိူဝ်းၽႂ်မၼ်း မၼ်းၸၢင်ႈတႅပ်းတတ်းသင်ၼႃႇ။ ၸင်ႇလႆႈဝႃႈ ၵၢၼ်တႆးဢုပ်ႇၵၼ်မႃးၼႆႉ မၼ်းသူင်ႇတူဝ်တႅၼ်းၵႂႃႇဢုပ်ႇ သူင်ႇတူဝ်တႅၼ်းၵႂႃႇဢုပ်ႇၼႆႉ မၼ်းထိုင်ယိူင်းမၢႆလႄႈ။ ၸႂ်ႈ။ ပေႃးဝႃႈ မၼ်းၸဝ်ႈပၢင်ၾႃႉ ၸဝ်ႈသိုၵ်းမႃးၺႃးၵၼ်ၼႆႉ မၼ်းတႅပ်းတတ်းလႆႈဢႃႈ။ လႆႈၵမ်းလဵဝ်။ ဢၼ်ၼႆႉၼႆႉ ထၢမ်ဝႃႈ ၸွင်ႇတေၵိူတ်ႇၶိုၼ်ႈလႆႈႁႃႉၼႆ ဢၼ်ၼႆႉတႄႉ ယူႇတီႈၵူၼ်းမိူင်း ပဵၼ်ၼမ်ႉၼိုင်ႈသဵင်လဵဝ်ၵၼ်သေလႄႈ တိုၵ်းသူၼ်းတႄႉတႄႉဝႃႈ ၽၢႆႇလႂ်မႃးႁဵတ်းလီၵႂႃႇ တၢင်းၼႆႉမႃးႁဵတ်းလီၵႂႃႇ ပေႃးဝႃႈ ၽၢႆႇလႂ်မႃးတႄႉတႄႉၵေႃႈ မၼ်းၶႂ်ႈဢုပ်ႇဢေႃႈ ပေႃးမၼ်းၶႂ်ႈဢုပ်ႇဢေႃႈၵေႃႈ ပၼ်ႁႅင်းၽၢႆႇလဵဝ်ၵူၺ်း။ ၸႂ်ႈ။ ႁႂ်ႈၵႅၼ်ႇၶႅင်မႃးလႆႈ ပိူဝ်ႈၸိူင်ႉၼၼ်ၼႆႉ မၼ်းလွင်ႈၽွမ်ႉႁူမ်ႈတႆးမႃး ၸၢင်ႈၵိူတ်ႇၶိုၼ်ႈယူႇ။ မႅၼ်ႈ။ ပေႃးဝႃႈ လိၵ်ႈၼႆႉမႃးထိုင်ၸဝ်ႈသိုၵ်းၵေႃႈ ၵူၼ်းမိူင်းၵေႃႈ ပၼ်ႁႅင်းၸဝ်ႈသိုၵ်း ဢုပ်ႇၸဝ်ႈပၢင်ၾႃႉ၊ ၵူၼ်းမိူင်းၵေႃႈ ပၼ်ႁႅင်းႁႂ်ႈၸဝ်ႈပၢင်ၾႃႉ ဢုပ်ႇၸဝ်ႈသိုၵ်းလႄႈ ၽၢႆႇပုၼ်ႉယွမ်းမႃး ၼၼ်ႉၵေႃႈ ၽၢႆႇၼႆႉယွမ်းၵႂႃႇ လိူၵ်ႈၵေႃႈ ၽၢႆႇလဵဝ်ၵူၺ်း။ ပိူဝ်ႈၸိူင်ႉၼၼ်တႄႉ မၼ်းတေၸၢင်ႈတႅပ်းတတ်းၼၼ်ႉၼႃႇၼေႃႈ၊ ၵူၼ်းမိူင်းတႅပ်းတတ်းပၼ်ၼၼ်ႉၶႃႈၼႃႇ။ ၸႂ်ႈၶႃႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းၼႆႉ မၼ်းပဵၼ်မၢၵ်ႇၶၢင်ႇၼႂ်းၵၢင်မၼ်းၵူၺ်းၼႃႇ။ ပဵၼ်မၢၵ်ႇပူႇလုင်းၼႂ်းၵၢင်မၼ်းၵူၺ်း။ ပိူၼ်ႈပိတ်ႉၵႂႃႇတၢင်းမႃးတၢင်း ပိတ်ႉၵႂႃႇတၢင်းမႃးတၢင်းၼႆႉ ပၢႆႈၽေးတၢင်းႁေႃတၢင်းၸၢၼ်းၼႃႇ။ ၸင်ႇလႆႈဝႃႈ ဢၼ်ၼႆႉ ႁဝ်းၶႃႈမႃးတူၺ်းၼႆႉ ဢၼ်တႆးဢုပ်ႇၵၼ်ၼႆႉ မၼ်းၶတ်းၸႂ်မႃးၼမ်ဢေႃႈၶႃႈၼႃႇ။ ဢၼ်ၶတ်းၸႂ်ဢုပ်ႇ မိူၼ်ၸိူင်ႉဝႃႈ ဢဝ်ပႃႇတီႇမႃးယူႇပဵၼ်ၵၢင်သေလႄႈ ၶပ်းၶိုင်မၼ်းၵေႃႈ ႁဵတ်းမႃးယဝ်ႉ။ ဢမ်ႇထိုင်ယင်းမၢႆၶႃႈ။ ယွၼ်ႉပိူဝ်ႈသင်ဢႃႈ ပိူဝ်ႈတၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၵမ်းၵႂႃႇပွႆႇ ၸဝ်ႈတႃႇဢူးႁေ ၸဝ်ႈတႃႇဢူးၵေႃႈ မၼ်းတေတႅပ်းတတ်းဢၼ်လႂ်ၶႃႈလူး ၼႃႇၶႃႈၼႃႇ။ ၸဝ်ႈယွတ်ႈမိူင်းႁေ ၸဝ်ႈယွတ်ႈမိူင်းႁေ ၽၢႆႇတၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ၵမ်းၼႆႉ ၸဝ်ႈၸၢႆးငိုၼ်းယူႇၼႃႇ ၸဝ်ႈၸၢႆးငိုၼ်းၼႃႇ ၸဝ်ႈၸၢႆးငိုၼ်း။ ၼႆႉၵေႃႈ ၵႆႉလႆႈဢုပ်ႇဢေႃႈၶႃႈၼေႃႈ။ ၵမ်းၼႆႉ ပေႃးၽၢႆႇတၢင်းႁွင်ႇၵေႃႈ ၵမ်ႈၼမ်တႄႉ ပေႃးတၢင်းႁွင်ႇတႄႉ ၵမ်ႈၼမ်တႄႉ မၼ်းပဵၼ် ၸဝ်ႈသီႇရိၼႆႉၶႃႈယဝ်ႉ ၵေႃႉၼိုင်ႈၼႃႇ ဢၼ်ပဵၼ်မုၼ်ၸဝ်ႈထၢၵ်ႈတီႈမိူင်းၼွင်ၼႆႉ။ သီႇႁႃႉ။ ၸဝ်ႈသီႇႁႃႉ ၸဝ်ႈသီႇႁႃႉ တၢင်းႁွင်ႇၼႆႉ ၵမ်ႈၼမ်တႄႉၵေႃႈ ၸဝ်ႈၸၢႆးတူႉၼေႃႈ။ ၸိူဝ်းၼႆႉ ၵမ်ႈၼမ်တႄႉ ပဵၼ်ၸိူဝ်းၼႆႉ ၸဝ်ႈၽူင်းႁၢၼ် ၽူင်းၼုမ်ႇ ၸဝ်ႈၽူင်းႁၢၼ် ၸဝ်ႈၽူင်းၼုမ်ႇၼႆႉ ၸႂ်ႈ ၸဝ်ႈၽူင်းႁၢၼ် ယဝ်ႉၵေႃႈ ၸဝ်ႈသူႉ မိူဝ်ႈမွၵ်ႈၵၼ်ၼႆႉ မၼ်းပဵၼ်ၸၼ်ႉၽူႈၶၢၼ်ပၢၵ်ႇၵူၺ်းၶႃႈၼႃႇ။ ၸဝ်ႈသူႉၼႆႉ မၼ်းပဵၼ်ၸၼ်ႉၽူႈၶၢၼ်ပၢၵ်ႇၵူၺ်းၶႃႈလူး။ မႅၼ်ႈ။ ၸႂ်ႈလႆႈဝႃႈ ပဵၼ်ၸဝ်ႈသိုၵ်းၼေႃႈဝႃႈ။ ၸႂ်ႈ။ မၼ်းဢမ်ႇၼၢတ်ႈ တေတႅပ်းတတ်းၼႆႉ မၼ်းယူႇတီႈၸဝ်ႈမိူင်းၶဝ်လူး။ ပေႃးဝႃႈ ဢၼ်ဢုပ်ႇၵၼ်တႄႉတႄႉ မၼ်းလူဝ်ႇဢဝ်ႁူဝ်မၼ်းဢုပ်ႇၵၼ်။ ပေႃးဢဝ်တၢင်းပၢႆမၼ်းဢုပ်ႇၵၼ်ၵေႃႈလႆႈဢေႃႈ။ မိူၼ်ၸိူင်ႉၵူၼ်းၼႂ်းလၢႆးသူတ်းၼၼ်ႉၵေႃႈ ၸႂ်ႈ။ ဢုပ်ႇၵၼ်ၵႂႃႇဢုပ်ႇၵၼ်မႃးယဝ်ႉဢေႃႈ။ ၵမ်းလိုၼ်းမႃးၵေႃႈ ၵိၼ်ၶဝ်ႈ ၵိၼ်လဝ်ႈလေႃႇၵွၵ်းၵၼ်ၼႆ မိူဝ်းၶိုၼ်းဝၢၼ်ႈၽၢႆႇႁိူၼ်းမႃးၼႆၵေႃႈ ဢၼ်တိုၵ်းၵေႃႈတိုၵ်းၵၼ်မိူၼ်ၵဝ်ႇၵူၺ်းၶႃႈ။ သုမ်းၶဝ်ႈသုမ်းၼမ်ႉ သုမ်းၶၢဝ်းယၢမ်း သုမ်းၵႂႃႇၵႂႃႇၵႂႃႇမႃးၵၼ်ၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းမိူင်းတႆးတင်းသဵင်ႈ ဢမ်ႇဝႃႈပၼ်ႁႅင်းၽၢႆႇလႂ်ၵေႃႈယဝ်ႉ မၼ်းလူဝ်ႇလႆႈပၼ်ႁႅင်းၸိူဝ်ႉၸၢတ်ႈၵႂႃႇ ႁဝ်းဝႃႈၼေႃႈ။ ဢေႃႈၶႃႈ။ ႁဝ်းၵေႃႈ ပႅၵ်ႇၸႂ်ယူႇမိူၼ်ၵၼ်ဝႃႈ တပ်ႉသိုၵ်းၸိုင်ႈတႆး သွင်တပ်ႉသိုၵ်း ပေႃးၵူၼ်းလူင်ဢုပ်ႇၵၼ်ၼႆ ၵႃႈလူတ်ႉၵႃႈၵႃးၼႆ ၵႃႈသုမ်းၶၢဝ်းယၢမ်းၼႆ ၸိူဝ်းၼႆႉၵေႃႈ ဢမ်ႇလႆႈသဵင်ႈလူးၼႆ။ ႁဵတ်းသင်လႄႈ ၸဝ်ႈပၢင်ႇၾႃႉၵပ်းၸဝ်ႈယွတ်ႈသိုၵ်းၼႆႉ ဢမ်ႇဢုပ်ႇၵၼ်ၵမ်းသိုဝ်ႈ သမ်ႉသူင်ႇၸၼ်ႉၽူႈၶၢၼ်ပၢၵ်ႇဢၼ်သေလႆႈမႃးဢုပ်ႇ ဢုပ်ႇၵၼ်မိူဝ်ႈလႂ်ၵေႃႈ ပေႃႇမႃးႁႃသီႇမိူဝ်ႈၼၼ်ႉ ဢုပ်ႇၵၼ်တီႈတူၼ်ႈတီးၼႆႉၵေႃႈ ၶူင်ႇၵိၼ်ၶဝ်ႈၼႆႉ ပိၼ်ႈလႄႈလႃႈ။ ဢၼ်ၼၼ်ႉ ငိၼ်းၶၢဝ်ႇဝႃႈ ပဵၼ်ၸဝ်ႈၽူင်းႁၢၼ် ၼင်ႇၸႂ်ႈ ၸဝ်ႈၽူင်းႁၢၼ်ပိၼ်ႈလႄႈ ၸဝ်ႈမႁႃသီႇၶဝ်ၼႆႉ လၢႆးပေႃးတဵမ်ၵွင်ႈလင်ၶႃႈၼႃႇ။ ၸဝ်ႈတႃႇဢူး ႁႂ်ႈပဵၼ်ၽူႈႁႆႇၵီႇတႃႇၼၼ်ႉၼႃႇ။ ဢေႃႈ။ ဝႃႈပၢင်ၵိၼ်ၶဝ်ႈႁဝ်းၼႆႉ ႁႂ်ႈမၼ်းၵျေႃႇဢိတ်းၵႃႈ ၸႃႉ။ ၽဵင်းဢၼ်ၼႃႇ တီႈၶဝ်ၽိတ်းၵၼ်မႃးၼႆႉ မၼ်းပဵၼ်တီႈၸဝ်ႈတႃႇဢူးၼႆႉ ၵဝ်ႁွင်ႉၽဵင်းဢၼ်ဝႃႈ မၼ်းပႃးၵႂၢမ်းသူႁဝ်းႁႃး တီႈတႆးလႆႈသုၵ်ႉသၵ်ႉၸိူင်ႉၼႆၼႆႉ မၼ်းပဵၼ်ၵႂၢမ်းပုၵ်ႈၼႆႉၶႃႈ လႄႈၵေႃႈလႆႈၽိတ်းၵၼ်ၼႆၶႃႈၼႃႇ။ မႃႇၼၼၼ်ႉ မႃႇၼ မွၼ်လီ။ မႃႇၼ မွၼ်လီၼၼ်ႉ မႃႇၼၼၼ်ႉ ဝႆႉသေလႃႈမႃးၼၼ်ႉၼႃႇ။ ဢေႃႈ သူၶႂ်ႈဝႃႈႁိုဝ်ၼႆၼႃႇ ၸဝ်ႈၽူင်းႁၢၼ်လုၵ်ႉၶိုၼ်ႈမႃးၼႃႇ ၽၢႆႇတူဝ်ပီႈၼႃႇ ဢိုပ်းၵၼ်မူတ်းဢႃႈ ၵမ်းၼႆႉ။ ဢိုပ်းမူတ်း တီႈတူၼ်ႈတီးၼႆႉၶႃႈၼႃႇ။ ဢၼ်ၼၼ်ႉၵေႃႈ ပဵၼ်ပၼ်ႁႃလုၵ်ႈဢွၼ်ႇ ၽိတ်းၵၼ်။ ပေႃးဝႃႈ ၽူႈမီးၸၼ်ႉႁဝ်း လဒပ်ႉၼၼ်ႉ တိုၵ်ႉပေႃးမႁႃသီႇၼႆႉ ပေႃးၸၼ်ႉပေႃးႁဝ်းၼႆႉ မၼ်းတေမွၵ်ႈၵႃႈႁိုဝ်လႃႇ။ ၸႂ်ႈၶႃႈ ၸႂ်ႈ။ ၼႂ်းသူဝ်ႇသျႄႇၼႆႉ မၼ်းၵေႃႈတေဝႃႈ မၼ်းတိုၵ်ႉၵႂႃႇၵႆႁႅင်းၼႃႇၶႃႈၼေႃႈ။ ၵၢၼ်ၸိူဝ်ႉၶိူဝ်း မၼ်းတိုၵ်ႉႁၢင်ႇၵႆႁႅင်းၼႃႇ။ ၼိုင်ႈ မိူၼ်တႆးၸွမ်ဝႃႈၼၼ်ႉၼႃႇ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ယႃႇလိုမ်းဝႃႈ ၸဝ်ႈၸေႃးမိူင်း ၸဝ်ႈဝုၼ်းဢွင်ႇၼႆႉ မီးဢၼ်ၼႃႇ။ မႅၼ်ႈၼႃႇ။ သင်ႇတိုၵ်းၵေႃႈလႆႈ သင်ႇထွႆၵေႃႈလႆႈ။ မၢင်ၵေႃႉၼႆႉ လၢတ်ႈဝႃႈ ၸဝ်ႈပၢင်ႇၾႃႉ ၸႂ်ႈ ၸဝ်ႈပၢင်ႇၾႃႉ ပဵၼ်ႁူဝ်ပဝ်ႈလူင်ၼႃႇ။ မီးၶဝ်သၢမ်ၸဝ်ႈၼႆႉ မၼ်းမီးဢၼ်ၼႃႇ။ ဢေႃႈ မႅၼ်ႈ။ ၼႂ်း RC ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ဢၼ်မီးဢႃႇၼႃႇၼႆႉ ၼိုင်ႈ ၸဝ်ႈယွတ်ႈသိတ်ႉ ၼႃႇ။ ဢေႃႈ သွင် ၸဝ်ႈၸၢႆးယီႈ။ ၸဝ်ႈၸၢႆးယီႈ။ သၢမ်ၼႆႉ ၸၼ်ႉၸဝ်ႈသိုၵ်းလူင် ၸဝ်ႈဢွင်ႇမျႃႉ ၼႆႉၵေႃႈ ဢုပ်ႇလႆႈၼၼ်ႉၼႆႉ။ ၸႂ်ႈၶႃႈ ၸႂ်ႈၶႃႈ။ ဢုပ်ႇလႆႈၼႃႇ မၼ်းတေမီးၶေႃႈလႆႈၸႂ်မႃးယူႇၶႃႈ ႁဝ်းဝႃႈ ပေႃးၸၼ်ႉၸိူင်ႉၼႆၼႃႇ။ ၸႂ်ႈၶႃႈ ၸႂ်ႈၶႃႈ။ ၵွပ်ႈၼႆ ပေႃးမွၵ်ႈၸၼ်ႉ ထၢင်ႇလဵၵ်ႉၼၼ်ႉၸႃႉ ပေႃးမွၵ်ႈၸၼ်ႉၽူႈၶၢၼ်ပၢၵ်ႇမၼ်းသေလႄႈ ထဵင်ၵၼ်ၵႂႃႇထဵင်ၵၼ်မႃး ႁႂ်ႈပိၼ်ႈပဵၼ်ၶူင်ႇ ႁႂ်ႈမၼ်းလူႇထႅင်ႈ ႁဝ်းဝႃႈၼႃႇ။ မႅၼ်ႈၼႃႇ မႅၼ်ႈၼႃႇ။ မၼ်းဢွင်ႇဢႃႈ။ ႁဝ်းမႃးတူၺ်းၼႂ်းမိူင်းထႆးၼႆႉၼႃႇ ပီႈသၼ်ပၢႆးၼေႃႈ ႁဝ်းဝႃႈၼေႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ၽၵ်ႉပလၢင်းပရႃႉၶျႃးရၢတ်ႈဢၼ်ၼႆႉ ယုတ်ႈၵူႈတႅၵ်ႈမၼ်းၼႃႇ။ ဢေႃႈ။ ဢၼ်ပဵၼ်ရတ်ႉထပၢၼ်း ဢၼ်ပဵၼ်လူင်ပွင်ၸိုင်ႈမိူဝ်ႈလဵဝ်ၼႆႉ။ ၸႂ်ႈ။ မိူဝ်ႈၵူႈပွၵ်ႈၼႆႉ တႃႇတေႁူၺ်းသူၼ်းတုမ်လၢႆမူႇလၢႆၸုမ်းမႃးႁူမ်ႈၽၢႆႇဢသူဝ်းယႃႉၼႆႉ ၽၢႆႇလူင်ပွင်ၸိုင်ႈၼႆႉ ၶဝ်ၸႂ်ႉထမ်ႇမၼတ်ႉၶႃႈၼေႃႈ။ ထမ်ႇမၼတ်ႉၼႆႉ ထမ်ႇမၼတ်ႉၽူမ်ၽဝ်ႇၼႆႉ မၼ်းၸဝ်ႈၼႆႉပဵၼ်ရတ်ႉထမုၼ်တရီၶႃႈလူး ဢမ်ႇၸႂ်ႈၶႃႈၼႃႇ။ မႅၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွႆႇမၼ်းၸဝ်ႈၼႆႉၵႂႃႇၵပ်းသိုပ်ႇၵူႈၸုမ်းဢႃႈ မၼ်းၵေႃႈလႆႈမႃးတႄႉၶႃႈ။ ဢၼ်တီႈမၼ်းၶႂ်ႈလႆႈ တီႈၶႂ်ႈမႃးႁူမ်ႈၼၼ်ႉၶႃႈၼႃႇ မၼ်းၵေႃႈလႆႈမႃးလၢႆလၢႆၸုမ်း။ မႅၼ်ႈ။ ၼႂ်းၵူၼ်းမၼ်း တီႈမၼ်းတိုၵ်ႉၽိတ်းၵၼ် ထလေႃႉဝေႃႇဝႅင်ႉၵၼ် ၽိတ်းမေႃးၵၼ်ၼႆႉၼႃႇ ၶဝ်သူင်ႇၽူႈဢဵၵ်ႇထမ်ႇမၼတ်ႉၶဝ်ႈၵႂႃႇ ဢုပ်ႇဢူဝ်းယဝ်ႉ ပွၵ်ႈလႂ်ပွၵ်ႈၼၼ်ႉၶႃႈ တူၵ်းလူင်းၵၼ်လႆႈတႃႇသေႇ။ ယွၼ်ႉပိူဝ်ႈမၼ်းပဵၼ်ၽူႈမီးၸၼ်ႉၼမ်လဵဝ်ၼႃႇ တႅပ်းတတ်းလႆႈၼႃႇ။ ၼၼ်ႉ ၼႃႇယူၵ်ႉ ပွႆႇႁႂ်ႈမၼ်းၵႂႃႇၵမ်းလဵဝ်ၶႃႈၼႃႇ။ ၸင်ႇလႆႈဝႃႈ ပေႃးမႃးတူၺ်းၼႂ်းတႆးႁဝ်းၼႆႉလူးၼႆႉ ပွႆႇၸဝ်ႈၽူင်းႁၢၼ်ၵႂႃႇ တၢင်းၼႆႉၵေႃႈ ပွႆႇတူဝ်တႅၼ်းၵႂႃႇ။ ၸဝ်ႈၽူင်းႁၢၼ်ၵေႃႈ မႃးဢုပ်ႇၵၼ် ၵိၼ်ၶဝ်ႈၵိၼ်လဝ်ႈ ၶဝ်တႄႉ ၶဝ်ၶႂ်ႈၽွမ်ႉမၼ်းၼႆၵေႃႈ ဢမ်ႇၸႂ်ႈဝႃႈ ဢမ်ႇၶႂ်ႈၽွမ်ႉ။ ၵူၺ်းၵႃႈဝႃႈ ႁဝ်းတေလႆႈမိူဝ်းတူၺ်းတၢင်းၼိူဝ်ႁဝ်းၵၼ် ၼႆႉ မၼ်းမီး မၼ်းတႅပ်းတတ်းလႆႈ။ ၸႂ်ႈၶႃႈ။ ၵမ်းလိုၼ်းမႃးၵေႃႈ ပၢင်ၵိၼ်လဝ်ႈၵိၼ်ၶဝ်ႈၵေႃႈ ဝၢႆးၵႂႃႇၵေႃႈ ၶိုၼ်းပွၵ်ႈသၢႆဝၢႆႇသႂ်ႇ ၶိုၼ်းပွၵ်ႈ ဝၢႆႇၶိုၼ်း ဝၢၼ်ႈၽၢႆႇဝဵင်းမၼ်းၼႆၵေႃႈ ပၢင်တိုၵ်းၵေႃႈတိုၵ်ႉ ႁၢင်ႈႁႅၼ်းမိူၼ်ၵဝ်ႇၵူၺ်း မၼ်းလႅၵ်ႈလၢႆႈသင်ၼၼ်ႉ။ တၢင်ႇလႆႈဝႃႈၼႆ မၼ်းသုမ်းၶၢဝ်းယၢမ်းမႃး တႆးႁဝ်းၶႃႈၼႆႉ ပၢၼ်လႂ်ပီၼႆႉ ပီလႂ်ၵေႃႈ မၼ်းတိုၵ်ႉသိုပ်ႇၽိတ်းသိုပ်ႇမေႃး တိုၵ်ႉသိုပ်ႇတိုၵ်းသိုပ်ႇတေႃးၵၼ်မႃးတိၵ်းတိၵ်းၼႆႉ ယွၼ်ႉပိူဝ်ႈသင်လႃႇၼႆ ႁဝ်းၶႃႈမႃးတူၺ်းၼႆႉ ၵူၼ်းတီႈမီးဢမ်းၼၢတ်ႈၼႆႉ မၼ်းဢုပ်ႇၵၼ်။ ဢၼ်ၼႆႉပဵၼ်ပၼ်ႁႃယႂ်ႇလူင်တွၼ်ႈတႃႇတႆးၶႃႈ။ ၸဝ်ႈၸၢႆးလူႇ ၸဝ်ႈလႅင်းသႂ်ၵေႃႈ ဝႆႉၸႂ်ၵႂၢင်ႈၸႂ်ယၢဝ်း ႁႂ်ႈယူႇၼႂ်းဝူင်ႈၵၢင်ႁဝ်း ပဵၼ်ၸဝ်ႈတႃႇၼႃႉၼႆႉ ႁႅၼ်းၽိုၼ်ၶဝ်ႈၽိုၼ်ၽၵ်း ႁႅၼ်းတီႈဢုပ်ႇပၼ်ပွင်ၵၼ်လူးၼႄႈ။ ဢေႃႈ မႅၼ်ႈၼႃႇ။ ပေႃးၸဝ်ႈလႆႈလၢတ်ႈဝႃႈ သုမ်းၶဝ်ႈသၢၼ်ၵေႃႈ ၵွႆးမႃးၼႆၵေႃႈ ဝႃႈလႆႈၼႃႇၼႄႈ။ ဝႃႈလႆႈၶႃႈ။ ၶွင်မၼ်းမီးၼမ်ႉတွၼ်းၽွၼ်းလီၼၼ်ႉၼႃႇ။ ဢေႃႈ။ ၵမ်းၼႆႉ တႆးႁဝ်းၼႆႉ မၼ်းဢမ်ႇပဵၼ်မဵဝ်းၼႆႉ ဢဝ်ၸၼ်ႉလႂ်မႃးဢုပ်ႇ ဢဝ်ၸၼ်ႉတႂ်ႈဢုပ်ႇ ထွႆၼႆႉ မၼ်းဢဝ်ၵႂၢမ်းၶေႃႈၼႆႉ လၢတ်ႈတိၵ်းတိၵ်းဢႃႈ။ သင်ၸိူဝ်ႉဝႃႈ လိမ်ႇသေႁိဢိၼ်ႇ ယႃႇပေၸႂ်ႉၶေႃႈၼႆႉ ၸႂ်ႉတၢၼ်ႇၶေႃႈၼႆႉ မၼ်းတေလႆႈ။ ပေႃးဝႃႈထွႆၼႆႉ ပေႃးႁဝ်းလုၵ်ႉမိူင်းမၢၼ်ႈမႃးလႄႈ ႁဝ်းထွႆမိူင်းမၢၼ်ႈၶိုၼ်း တေလႆႈမႃးၼႃႇ။ ၼႆႉႁဝ်းပဵၼ်တႆးမႃးထွႆ ၸိူင်ႉၼႆ တႆးၸွမ်ၽၼ်း ၸိူင်ႉၼႆ ဢုပ်ႇၵၼ်မိူဝ်ႈလႂ်ၵေႃႈ ထွႆလႄႈ။ ဢၼ်ၼၼ်ႉတႄႉ ပွင်ႇဝႃႈ မၼ်းပႆႇဢုပ်ႇၵၼ်ၵေႃႈ မၼ်းပေႃးၶႂ်ႈလႆႈၵေႃႈ ၶေႃႈတူၵ်းလူင်းဢွၼ်တၢင်းၶႃႈၼႃႇၼေႃႈ။ ၸႂ်ႈ။ ပေႃးဝႃႈသူထွႆၵေႃႈ ပွင်ႇဝႃႈ ပၢင်တိုၵ်းၼႆႉမီးဢႃႈ။ ဢေႃႈၶႃႈ။ ပွင်ႇဝႃႈ မၼ်းပႆႇဢုပ်ႇၵၼ် ၼႂ်းလၢႆးလဢဵတ်ႇ ၼႂ်းႁူဝ်ယွႆႈယႅမ်ႉမၼ်းၼႆႉ ပႆႇၶဝ်ႈ ၼႂ်းႁူဝ်ယွႆႈယႅမ်ႉမၼ်း ၵၢၼ်ၸိူဝ်ႉၸၢတ်ႈ ၵၢၼ်ၸိူဝ်ႉၶိူဝ်း တေလႆႈဝၢင်းၽႅၼ်ၸိူင်ႉႁိုဝ် တေလႆႈဢုပ်ႇၵၼ်ၵႂႃႇၸိူင်ႉႁိုဝ် တေလႆႈႁဵတ်းသၢင်ႈၵႂႃႇၸိူင်ႉႁိုဝ်ၼႆ ဢမ်ႇပႆႇတၼ်းလႆႈဢုပ်ႇၵၼ် ပေႃးၸႂ်ႉၵၼ်ထွႆတၢင်းၼႆႉၼႃႇ။ ၽၢႆႇၼႆႉၵေႃႈ မၼ်း ၽၢႆႇပုၼ်ႉၵေႃႈ ဢမ်ႇၸႂ်ႈလူင်ပွင်ၸိုင်ႈၶႃႈၼေႃႈ၊ ၽၢႆႇၼႆႉၵေႃႈ မၼ်းၵေႃႈ ဢမ်ႇၸႂ်ႈလုၵ်ႈၼွင်ႉတပႄးၶႃႈၼႃႇ ၸႂ်ႈၶႃႈၼႃႇ။ မၼ်းယူႇၼႂ်းႁူဝ်ဝႃႈ ၽဵင်ႇပဵင်းၵၼ်ၼႃႇ ၼႂ်းၸၼ်ႉလဵဝ်ၵၼ် ၼႂ်းၸၼ်ႉ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၼင်ႇၵၼ်ၼႆႉ တေယူႇၽၢႆႇၼိူဝ်ၵၼ်ၼႆႉ ၸီႉသင်ၼႆႉ မၼ်းဢွင်ႇၵႃႈ ၵၢၼ်ၸိူဝ်ႉၸၢတ်ႈႁဝ်းၶႃႈ ၵၢၼ်မိူင်းၶႃႈ။ ၸႂ်ႈၶႃႈ။ ဢေႃႈၶႃႈ။ လိုၼ်းသုတ်းမႃးၼႆႉၵေႃႈ လႆႈတႅပ်းတတ်းၵၼ်လူၺ်ႈလွင်ႈ မၢၵ်ႇၵွင်ႈ မၢၵ်ႇၵွင်ႈတွင်းလႅင်။ ၸႂ်ႈၶႃႈ ၸႂ်ႈၶႃႈ။ ဢူၺ်းလီၵေႃႈ ဢူၺ်းလီမႃးတပ်ႉၽွမ်ႉႁူမ်ႈႁႂ်ႈ ၽွမ်ႉႁူမ်ႈမၼ်းၼႃႇၼႃႇ။ ၵူၺ်းၵႃႈ တၢင်းၼႆႉတႄႉ မီးယူႇၸုမ်းလဵဝ်ၼေႃႈ။ ဢေႃႈ။ မိူဝ်ႈယၢမ်းၼၼ်ႉၼႆႉ ႁဝ်းဝႃႈ မၢၼ်ႈၵေႃႈပၼ်ႁႅင်း လႅဝ်ႉၵေႃႈ ၸဵတ်းၸုမ်းၸိူဝ်းၼႆႉ ၵေႃႈလႆႈမီးမၢင်ၸုမ်းၼၼ်ႉၼႃႇ ၸွမ်းပၼ်ႁႅင်းႁႂ်ႈတိုၵ်း RC ၼႆႉ ပေႃးလႆႈထွႆၼၼ်ႉၼႃႇ။ ႁဝ်းဝႃႈ RC ထွႆမႃး ၸွမ်းၼင်ႇၶဝ်ၶႂ်ႈလႆႈၶႂ်ႈပဵၼ်ၼႆ ယွၼ်းမႃးတႃႇသေႇဝႃႈ ၼႃႈလိၼ်သွၼ်ႉ ၼႃႈလိၼ်တဵင်ၵၼ်ထွႆၼႆႉ ႁဝ်းၵေႃႈယုမ်ႇဝႃႈ ၶဝ်တေယူႇၼႆၵႃႈ။ ဢေႃႈ။ ၵူႈဝၼ်းၼႆႉ သမ်ႉယူႇၼၼ်ႉၼႃႇ။ ယူႇၶႃႈ ပၼ် TNLA ၶဝ်မႃးလဵဝ်။ တေႃႉသၢင်ႇၵေႃႈ ယူႇဢမ်ႇလႆႈ သီႇပေႃႉၼမ်ႉတူႈ ၸိူဝ်းၼႆႉ မိူၼ်ၼင်ႇ မူႇၸေႊၼမ်ႉၶမ်း ၸိူဝ်းၼႆႉ ပိူၼ်ႈမႃးၵဵပ်းၶွၼ်ႇၼိူဝ်ၵၢတ်ႇၼႂ်းသၢႆးၼႆႉၵေႃႈ ၶဝ်ၵေႃႈ ဢမ်ႇၵႂႃႇႁႄႉႁၢမ်ႈလႆႈ။ ဢၼ်ၼႆႉၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇၸႂ်ႈ ၵူၺ်းၵႃႈ မၼ်းႁၼ်ယူႇလီလီဢႃႈ ဝီႇတီႇဢူဝ်ႇမၼ်းၵေႃႈ မီးၵမ်းလဵဝ်ဢႃႈ။ ဢၼ်ၼၼ်ႉတႄႉ ပီႈၼွင်ႉထုင်ႉမႃးၶဝ် ႁူႉလီတီႈသုတ်းၼၼ်ႉၶႃႈၼႃႇၼေႃႈ။ ၸႂ်ႈ ပီႈၼွင်ႉထုင်ႉမႃးၶဝ်ၵေႃႈ ၶဝ်ၼၼ်ႉတႄႉ ပီႈၼွင်ႉထုင်ႉမႃးတႄႉ မၼ်းၵမ်တႃမိုဝ်းၼႂ်းထူင်ဢဝ်ဢႃႈ ၽွမ်ႉတွၼ်ႈတႃႇတေထုပ်ႉဢႃႈ ၵူၺ်းၵႃႈဝႃႈ တေထုပ်ႉႁဵတ်းၸိူင်ႉႁိုဝ် ႁႂ်ႈမၼ်းပေႃးၸဵပ်းပေႃးမၢတ်ႇ ၶဝ်ၶႂ်ႈၸႂ်ႉၼၼ်ႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈမီးၵွင်ႈၼႃႇ ၵမ်တႃမိုဝ်းဝႆႉၼႂ်းထူင် ဝႃႈမၼ်းၶႅၵ်ႉၵွင်ႈၵေႃႈ ၶႂ်ႈမၢင်ဢႃႈ ပဵၼ်ၸိူင်ႉၼၼ်ၼႃႇ ပီႈၼွင်ႉထုင်ႉမႃးၶဝ်တႄႉ မၼ်းၵိၼ်ဢဝ်ၶႃႈၼႃႇ မိူဝ်ႈလဵဝ်ၼႃႇ။ မႅၼ်ႈ ၵူၼ်းမီးၵေႃႈလႆႈသၢင်ႈၶွၼ်ႇ ၵူၼ်းၽၢၼ်ၵေႃႈလႆႈသၢင်ႈၶွၼ်ႇ ဢၼ်ၼႆႉမၼ်းပဵၼ်လွင်ႈယၢပ်ႇၶွင်ၶဝ်တႄႉတႄႉၶႃႈၼေႃႈ။ တႄႉတႄႉၼႆႉ ၶဝ်ၼႆႉ ၶဝ်သပ်းလႅၼ်လိၼ်ၶႄႇ မိူင်းၵူႈပွၵ်ႈၼႆႉ မၼ်းပဵၼ်မိူင်းဢၼ်ၵူၼ်းၵိၼ်ငိုၼ်းၶွၼ်ႇၼႃႇၼေႃႈ။ ၵၢၼ်ၵႃႉၵၢၼ်ၶၢႆၵေႃႈလီၼႆႉ မိူဝ်ႈလဵဝ်ၼႆႉ လွင်ႈထၢင်ႇႁၢင်ႈၵေႃႈမီးယူႇၶႃႈၼႃႇ။ KIA ၵေႃႈ တင်ႈမႃးၼႂ်းမိူင်းတႆး လၢႆတပ်ႉၵွင် မိူဝ်ႈလဵဝ်ၼႆႉ။ မႅၼ်ႈၶႃႈ။ ၵမ်းၼႆႉ TNLA ၵေႃႈ ႁႅင်းမၼ်းယႂ်ႇမႃး ၵူဝ်းၵၢင်ႉယႂ်ႇမႃး ၵမ်းၼႆႉ ယၢၵ်ႈၶႆႇပၢႆႈမႃးထႅင်ႈ။ ၸႂ်ႈ။ ၵမ်းၼႆႉ PDF သမ်ႉမႃးထႅင်ႈၼႃႇ ၵမ်းၼႆႉၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ယူႇၵေႃႈဢမ်ႇယူႇတႄႉတႄႉ ဢမ်ႇဢဝ်ႁူမ်ႇလူမ်ႈမၼ်းလႆႈသေတီႈ။ ဢၼ်ၼၼ်ႉဝႃႈ ၵမ်းလိုၼ်းမႃးၼႆႉ မၼ်းတုမ်ႉတိူဝ်ႉၽႂ်လႃႇၼႆ မၼ်းတုမ်ႉတိူဝ်ႉၶိုၼ်း လိူတ်ႈၼိူဝ်ႉၸိူဝ်ႉၶိူဝ်းတႆးၼၼ်ႉၶႃႈၼႃႇ။ ၸႂ်ႈၶႃႈ။ ဢေႃႈ ဢၼ်ႁဝ်းႁၼ်တႄႉ ၽွၼ်းလီတႃႇၸိူဝ်ႉၸၢတ်ႈ တႃႇၵူၼ်းမိူင်းတႆးၼႆႉတႄႉ ၵႃႈပူၼ်ႉမႃးၼႆႉ မၼ်းတိုၼ်းမီးၼၼ်ႉၼႃႇဝႃႈ။ မီးၶႃႈ မီးၶႃႈ။ ပူၼ်ႉမႃး ႁဝ်းဝႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ယၢမ်ႈဢဝ်ငမ်းယဵၼ် ၶၢဝ်းတၢင်း 20 ပီပၢႆ။ 22 ပီၶႃႈ။ 22 ပီ။ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ ဢဝ်ငမ်းယဵၼ်မႃး ၶၢဝ်းတၢင်း 10 ပီပၢႆ တင်ႈတႄႇပီ 2011 တေႃႇ 22 ၶႃႈၼေႃႈ။ ဢၼ်ၼၼ်ႉၵေႃႈ 10 ပီပၢႆ။ ဢေႃႈၶႃႈ။ ပွင်ႇဝႃႈ သွင်ၸုမ်းၼႆႉ ဢဝ်ငမ်းယဵၼ်တေႃႇမၢၼ်ႈမႃးၼႆႉ မႃးႁူမ်ႈၵၼ်ၼႆႉ ပဵၼ်ၵႂႃႇ 30 ပီပၢႆယဝ်ႉ။ မႅၼ်ႈ။ ထၢမ်ဝႃႈ ၽွၼ်းလီတီႈတႆးႁဝ်းၶႃႈ လႆႈသင်လႃႇ၊ လႆႈပၢႆႈ လႆႈတုၵ်ႉၶ လႆႈၶၢၼ်ၸႂ် လႆႈထုၵ်ႇတဵၵ်းတဵင် လႆႈထုၵ်ႇလူလၢႆ လႆႈထုၵ်ႇဢဝ်တၢႆၼႆ မၼ်းမီးဢၼ်လႆႈမၼ်းၼႃႇ မၼ်းမီးလႆႈသုမ်းၼႆၶႃႈၼေႃႈ၊ မၼ်းမီးဢၼ်လႆႈမျၢတ်ႈမၼ်း မၼ်းမီးၼၼ်ႉၶႃႈၼႃႇ။ ဢေႃႈ။ မိူဝ်ႈၼၼ်ႉ တင်း RC ၶဝ်ၼႆႉ ၶဝ်လူင်းလၢႆးမိုဝ်းၼႆႉ မိူဝ်ႈတဵင်သိင်ႇၼႃႇ။ ဢေႃႈ။ ယွၼ်ႉသင်လႃႇၼႆ မိူဝ်ႈတၢင်းၼႆႉ ႁဝ်းႁၼ်ဝႃႈ ၵၢၼ်တိုၵ်းၵၼ်ၼႆႉ ႁဵတ်းႁႂ်ႈတႆးၵွတ်းၽၢၼ် ယဝ်ႉၵေႃႈ ပၢႆႈဢွၵ်ႇမိူင်း။ ၸႂ်ႈၶႃႈ။ ဢၼ်ၼႆႉတႄႉ ပေႃးႁဝ်းပၢႆႈတိၵ်းတိၵ်း ႁဝ်းၽၢၼ်တိၵ်းတိၵ်း ႁဝ်းၵွတ်း ႁဝ်းပွၵ်ႈဝႃႈ တၢင်းယုပ်ႈယွမ်းၵေႃႈ မႃးၽၢႆႇႁဝ်းဢႃႈၼႆႉ။ မိူင်းပၼ်ႇၼႆႉ လႆႈႁႃးမႆႉ 33 ဝၢတ်ႇ မိူဝ်ႈလဵဝ်။ ၵွပ်ႈၼႆလႄႈ ၸွမ်ၽဵဝ်ႈယွတ်ႈသိုၵ်းၼၼ်ႉ ႁၼ်ဝႃႈ ပေႃး NCA ၼႆႉ ပွင်ႇဝႃႈ ဢမ်ႇတိုၵ်းၵၼ်ဝႆႉ ဢမ်ႇလႆႈဝၢင်းၶိူင်ႈၼႃႇ။ N ၼႆႉ မၼ်းတေတူဝ်ပွတ်းဢွၵ်ႇဝႃႈ nation၊ NC ၼႆႉ ceasefire ၼႆႉ ပွင်ႇဝႃႈ ၵိုတ်းတိုၵ်းၵၼ်ၼၼ်ႉဝႆႉ။ A တူဝ်လိုၼ်းသုတ်းၼႆႉ မၼ်းဝႃႈ တူဝ်မိူင်းၼႆႉၵေႃႈ ၵိုတ်းတိုၵ်းပတ်းပိုၼ်ႉတူဝ်မိူင်းၼႆႉ ၶႂ်ႈဝႃႈၼႆၼႃႇ။ ၵူၺ်းၵႃႈ မိူၼ်ၼင်ႇတင်း ၽူႈပၼ်ႁႅင်း တင်းဝၢၼ်ႈႁႆးၵေႃႈလီ ႁဝ်းၵေႃႈလႆႈႁၼ်ဝႃႈ ယွၼ်ႉ NCA ၼႃႇ၊ NCA ပွင်ႇဝႃႈႁင်လႃႇ လူဝ်ႇႁူႉတီႈပွင်ႇၵၼ်ၵႃႈ။ ၶဝ်ပႆႇႁူႉတီႈပွင်ႇၵၼ် မိူဝ်ႈလဵဝ်ၼႆႉ။ ပေႃးႁူႉတီႈပွင်ႇမၼ်းၵေႃႈ ၼႆႉ NCA ၸွင်ႇမၼ်းၵေႃႈဝၢင်းၶိူင်ႈႁိုဝ် ၸွင်ႇမၼ်းၵေႃႈပဵၼ်ၶႃႈလိပ်းမၢၼ်ႈႁိုဝ် တႃႇၵူၼ်းမိူင်းယူႇလွတ်ႈလႆႈ မၼ်းၸႂ်ႈၼႆ။ ၸႂ်ႈၶႃႈ။ မၼ်းၸႂ်ႈ မၢင်ၵေႃႉၶဝ်ဝႃႈ တပ်ႉသိုၵ်း NCA ဝႃႈ ပွင်ႇဝႃႈ မၼ်းမီးပၢႆးဝူၼ်ႉ တႃႇတွၼ်ႈတႃႇတေဝူၼ်ႉၵၢၼ်မိူင်းသေတႃႉ လိူဝ်ၼၼ်ႉ လိူဝ်သေဝႃႈ ပႂ်ႉသႂ်ႇတၢင်းၽိတ်းဢႃႈ ပႂ်ႉႁႂ်ႈပိူၼ်ႈႁၼ်ၽိတ်းဢႃႈ လိူဝ်သေၼၼ်ႉ မၼ်းမီးဢၼ်ထႅင်ႈၵႃႈ ႁဝ်းဝႃႈၼေႃႈ။ ၵၼ်ဝႃႈ ပၢႆးဝူၼ်ႉၼၼ်ႉ မၼ်းၸၼ်ႉတႅမ်ႇႁႅင်းၼႃႇ မၼ်းလီလႆႈလႅၵ်ႈလၢႆႈပၢႆးဝူၼ်ႉၸိူင်ႉၼႆ။ မႅၼ်ႈၶႃႈ။ ဢၼ်လူင်းလၢႆးမိုဝ်း NCA ၼႆႉ မၼ်းဢမ်ႇၸႂ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈလူး မီး 10 ၸုမ်းဢႃႈၼႃႇ။ ၸႂ်ႈၶႃႈ။ ၼႂ်း 10 ၸုမ်းၼႆႉ မိူၼ်ၸိူင်ႉၼင်ႇမွၼ်းၼႆႉ မိူဝ်ႈလဵဝ်ၼႆႉ မၼ်းမီးလွင်ႈတုမ်ႉတိူဝ်ႉသင်သေမဵဝ်းၶႃႈလူး တွၼ်ႈတႃႇမၼ်း။ ၸႂ်ႈ။ မၼ်းၵေႃႈလူင်းလၢႆးမိုဝ်း NCA မၼ်းၵေႃႈဢမ်ႇလႆႈတိုၵ်းမၢၼ်ႈၶႃႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ မႅၼ်ႈ။ ၸႂ်ႈၶႃႈၼႃႇ။ ၵမ်းၼႆႉ ဢၼ်လူင်း NCA သေလႄႈ လႆႈသၢင်ႈႁႅင်းပၢႆးပိင်ႇၺႃႇ လႆႈသၢင်ႈဢဵၼ်ႁႅင်းၵူၼ်းၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လႆႈဝႆႉတင်းၼမ်ၶႃႈ။ ၸႂ်ႈၶႃႈ။ ယဝ်ႉၵေႃႈ လႆႈလူင်းႁူပ်ႉထူပ်းၺႃးပႃႇတီႇဝႃႈ တႅၼ်းၽွင်းဝႃႈ ႁူမ်ႈပႃးတင်းပေႃႈမႄႈပီႈၼွင်ႉၵူၼ်းမိူင်းဝႃႈၼႆ တိုဝ်ႉတၢင်း NCA ၶႃႈလူး။ သင်ဝႃႈ တိုၵ်းၵၼ်တင်းမၢၼ်ႈၼႆ ၵႂႃႇႁူပ်ႉထူပ်းၵူၼ်းမိူင်းတေလႆႈၶႃႈၼႆႉ။ သူၵဵဝ်ႇၶွင်ႈၸွမ်းၽူႈၵေႃႇၵၢၼ်ႁၢႆႉၼႆႉ ၺႃးတူၵ်းၶွၵ်ႈၵမ်းလဵဝ်ဢႃႈ။ ၸႂ်ႈၶႃႈ။ ဢၼ်ၼၼ်ႉၼႃႇၶႃႈ ၸင်ႇလႆႈဝႃႈ မၢင်ၵေႃႉၼႆႉ မၼ်းၶတ်းၸႂ်ၼင်ႇႁိုဝ်တေဢမ်ႇပွင်ႇၸႂ်ဢႃႈ၊ မၼ်းဢမ်ႇၸႂ်ႈဝႃႈ ၶတ်းၸႂ်ႁႂ်ႈမၼ်းပွင်ႇၸႂ်၊ မၼ်းၶတ်းၸႂ်ၼင်ႇႁိုဝ်တေဢမ်ႇပွင်ႇၸႂ်၊ မၼ်းၶတ်းၸႂ်ၼင်ႇႁိုဝ်တႆးၼႆႉ တေယုပ်ႈယွမ်း တေတူၵ်းတႅမ်ႇဢႃႈ၊ မၼ်းၶတ်းၸႂ်ယႃႉဝႃႈ NCA ၼႆႉ မီးၽွၼ်းလီ၊ NCA ၼႆႉ ႁဵတ်းႁႂ်ႈမၢၼ်ႈ ၸိူင်ႉၼၼ်ၸိူင်ႉၼႆၼႆႉ။ ႁဝ်းမႃးတူၺ်း ပႃႇတီႇမႂ်ႇသုင်ၸိုင်ႈတႆးလူး မိူဝ်ႈမၼ်းတိုၵ်းယူႇၼၼ်ႉ မၼ်းလႆႈဢီႈသင်လႃႇ ၼႆၶႃႈၼႆႉ။ မႅၼ်ႈ။ တႃႇၽႃႇသွင် တႃႇသၢမ် ပူႇတေႃႇထိုင်မိူဝ်ႈၼႆႉ ၸွင်ႇလႆႈၶိုၼ်း၊ လႆႈၶိုၼ်းၶႃႈ။ ယွၼ်ႉပိူဝ်ႈသင်ၼႆ မိူဝ်ႈၶဝ်ငမ်းယဵၼ်ၼႆႉ ၶဝ်မီးတိုဝ်ႉတၢင်းၼႃႇ လႆႈပူၵ်းပွင်ၵူၼ်းဝၢၼ်ႈၵူၼ်းမိူင်းၼေႃႈ ႁဝ်းဝႃႈၼေႃႈ လႆႈႁဵတ်းႁူင်းႁဵၼ်းသွၼ်လိၵ်ႈတႆးၼႆႉ ၸိူင်ႉၼႆ လႆႈႁဵတ်းလႆႈဢႃႈ။ ပေႃးဝႃႈတိုၵ်းၵၼ်မႃးၼႆႉ ဢၼ်လႆႈၵဵဝ်ႇၶွင်ႈၸွမ်းပႃႇတီႇမႂ်ႇသုင်ၸိုင်ႈတႆး မၢၼ်ႈၸွမ်းၵဝ်းၸွမ်းယၢမ်းၼႆၶႃႈၼႆႉ။ ၸႂ်ႈ။ ၸွင်ႇလႆႈဝႃႈ ဝႃႉၼႆႉ ဢဝ်ငမ်းယဵၼ်တေႃႇသိုၵ်းမၢၼ်ႈမႃးၼႆႉ ၶၢဝ်းတၢင်း 30 ပီပၢႆၼႆႉ ႁဵတ်းႁႂ်ႈႁိူၼ်းတႅၵ်ႇတႅၵ်ႇဝႃႈ လူတ်ႉၵႃးတဵမ်ထူၼ်ႈ တီႈပၢင်သၢင်းၼႆႉ ယွၼ်ႉပိူဝ်ႈသင်ၶႃႈလႃႇၼႆႉ ယွၼ်ႉပိူဝ်ႈလွင်ႈငမ်းယဵၼ်ၼႆႉၶႃႈၼႃႇ ၸိူင်ႉၼႆ။ သင်ဝႃႈတိုၵ်းၵၼ်လႆႈလႄႈ ဝႃႉတေလႆႈႁႃႉ တပ်ႉသိုၵ်းၵၼ်ၵႅၼ်ႇၶႅင်ၸိူင်ႉၼႆ ဢမ်ႇလႆႈၶႃႈ။ ဢၼ်ၼႆႉ ၸွင်ႇလႆႈဝႃႈ မၼ်းလီပွင်ႇၸႂ်ဝႃႈ ၵၢၼ်ၵိုတ်းတိုၵ်းၼၼ်ႉ မၼ်းဢမ်ႇၸႂ်ႈၵိုတ်းသိုၵ်း မၼ်းပဵၼ်ၵၢၼ်ၵိုတ်းတိုၵ်းၵၼ် ၼင်ႇႁိုဝ်တေဢမ်ႇမီးလွင်ႈသုၵ်ႉယုင်ႈ ၼင်ႇႁိုဝ်ၵူၼ်းမိူင်းတေဢမ်ႇလႆႈပၢႆႈလႆႈၼီ ၼင်ႇႁိုဝ်ၵူၼ်းမိူင်းတေဢမ်ႇလႆႈတုၵ်ႉလႆႈၶီၼၼ်ႉၼႆႉ ဢဝ်ငမ်းယဵၼ်။ ၵူၺ်းၵႃႈ လၢႆၵေႃႉၼၼ်ႉ မၼ်းဢမ်ႇပွင်ႇၸႂ်ၶႃႈ။ မၼ်းၶတ်းၸႂ် ဢမ်ႇပွင်ႇၸႂ် ပဵၼ်ၸိူင်ႉၼႆ ဢၼ်ႁဵတ်းႁႂ်ႈတႆးႁဝ်းၶႃႈ ယုပ်ႈယွမ်းလႄႈ ဢူၼ်ႈဢွၼ်ႇမႃး။ မၼ်းလီၶတ်းၸႂ်ႁႂ်ႈပွင်ႇၸႂ် လွင်ႈတီႈၼေႃႈ။ ဢေႃႈ ၸႂ်ႈၶႃႈ၊ မၼ်းဢမ်ႇၶတ်းၸႂ် ဢမ်ႇပွင်ႇၸႂ် ပဵၼ်ၵၼ်ၼႃႇ။ မၼ်းပဵၼ်ၸိူင်ႉၼၼ် ယဝ်ႉၵေႃႈ မိူဝ်ႈလဵဝ်တႄႉ ၼႂ်းဝူင်ႈဝၢၼ်ႈဝူင်ႈၵၢင်တႆးၼႆႉၵေႃႈ ဢၼ်ပၼ်ႁႅင်းၽၢႆႇပုၼ်ႉၵေႃႈမီးၼႃႇ၊ ဢၼ်ပၼ်ႁႅင်းၽၢႆႇၼႆႉၵေႃႈႁၼ်။ ၵွပ်ႈၼၼ်လႄႈ တၢင်းပုၼ်ႉၵေႃႈမီး ပီႈမီးၼွင်ႉ တၢင်းၼႆႉၵေႃႈမိူၼ်ၵၼ်။ မိူဝ်ႈလဵဝ်တႄႉ ႁဝ်းဢမ်ႇႁၼ် တင်းသွင်ၽၢႆႇသွင်တၢင်း ႁႂ်ႈလႆႈယိုဝ်းၵၼ်ၼႆတႄႉ မၼ်းၵေႃႈပဵၼ်ၽွၼ်းလီမႃးဢိတ်းၼိုင်ႈ။ ၸႂ်ႈၶႃႈ ၸႂ်ႈၶႃႈ။ ပဵၼ်တိုဝ်ႉတၢင်းလီမႃးဢိတ်းၼိုင်ႈ။ ဢၼ်ထွင်ႈထႅင်ႈ ဢၼ်ၼႆႉၵေႃႈ မၼ်းၵေႃႈမီးယူႇၼၼ်ႉၶႃႈၼေႃႈ။ မၼ်းပဵၼ် ႁဝ်းဝႃႈ ၽေးၵိုင်ႉၵၢင်ႉၶႃႈ ႁဝ်းၶႂ်ႈဝႃႈ ႁဝ်းဝႃႈ မၼ်းငိူင်ႉတၼ်းၼၼ်ႉၶႃႈၼႃႇ။ ငိူင်ႉတၢင်းၽၢႆႇၼမ်ႉၸွမ်းလမ်း ၽၢႆႇၵေႃႈငိူင်ႉ ငိူင်ႉတၼ်းၵေႃႈ မၢၵ်ႇၸၢင်ႈတႅၵ်ႇၶႃႈၼေႃႈ။ မႅၼ်ႈၶႃႈ။ မဵဝ်းၸုမ်းယိပ်းၵွင်ႈၵၼ်ၼႆႉ ပေႃးမႃးၽႃႇႁိုၵ်းၵၼ်ၼႆႉ ၸွင်ႇတေလႅၼ်ႈပၢႆႈၶွင်မၼ်းၵေႃႈ မၼ်းၵေႃႈလၼ်ႇဢဝ်လေႃႇ ၸႃႉ။ မႅၼ်ႈၶႃႈ မႅၼ်ႈ။ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ပႂ်ႉတီႈသုၼ်ႇတူဝ်လႄႈ ႁၼ်ဝႃႈ ပၢႆးဝူၼ်ႉသုၼ်ႇတူဝ်ၼႃႇ ၶူဝ်းၶဵဝ်လီထွႆၶိုၼ်းၼႆႉ မိူဝ်ႈလဵဝ်ၼႆႉ ပေႃးထွႆမိူဝ်ႈလဵဝ်ၼႆႉ တိုဝ်ႉတၢင်းၶႅမ်ႉလီႁႅင်းလႃႇၼႆ မၢၼ်ႈဢၼ်ၶဝ်တုၵ်းယွၼ်းဝူင်ႈၵၢင်မိူင်း သူႈတၢင်ႉယၢၼ်း ဝႃႈတေပဵၼ်လွႆၼၢႆး ယဝ်ႉၵေႃႈ တီႈဝၢၼ်ႈဝဵင်းၼႆႉ ထွႆပၼ်သၢမ်တပ်ႉၼႆႉ ႁႂ်ႈ သၢမ်တပ်ႉ မၢႆထိုင်ၼႆႉ ႁႂ်ႈထွႆတီႈၼႆႈ။ ဢေႃႈၶႃႈ။ ၵွပ်ႈၼၼ်လႄႈ သိုၵ်းႁဝ်းဢၼ်ယူႇတၢင်း ၼွင်လႅင် ပၢင်လူင် ထုင်ႉယိူင်းၼႆႉ မိူင်းၵိုင် ယဝ်ႉၵေႃႈ ၵျွၵ်ႉၵူႇ ၼေႃႈ မၼ်းလိူဝ်ၵႃႈႁိုဝ်တႄႉ ႁူႉ ႁဵတ်းသင်လႄႈ ထွႆမူတ်းဢႃႈ တၢင်းမိူင်းၵိုင်ၼႆႉ။ မိူဝ်ႈလဵဝ်ၼႆႉ ပီႈသၼ်ပၢႆးဝူၼ်ႉဝႃႈ တီႈသၢမ်ဢွင်ႈတီႈ တီႈသိုၵ်းမၢၼ်ႈယွၼ်းၼႆႉ ဝူၼ်ႉဝႃႈ ပႃႇတီႇမႂ်ႇသုင်ၸိုင်ႈတႆး ထွႆပၼ်ယူႇႁႃႉ ပီႈသၼ်ပၢႆးဝူၼ်ႉၼႆႉ ၶၢတ်ႈလၢမ်းၼႆႉၶႃႈလူး။ ပေႃးထွႆၼႆၵေႃႈ တေလႆႈထွႆတင်းမူတ်း တင်းသၢမ်ဢွင်ႈတီႈ။ ပေႃးဝႃႈ ဢမ်ႇထွႆၼႆၵေႃႈ လူဝ်ႇတိုၵ်း။ ၵူၺ်းၵႃႈ ပိူဝ်ႇသဵၼ်ႇဢၼ်တေတိုၵ်းၼႆႉ မၼ်းဢေႇၼႃႇ မၼ်းဢေႇ။ ပိူဝ်ႇသဵၼ်ႇဢၼ်တေထွႆၼႆႉၼမ်။ မိူဝ်ႈလဵဝ်ၼႆႉ ပီႈသၼ်ပၢႆးႁၼ်ထိုင်ဝႃႈ ပိူဝ်ႇသဵၼ်ႇတွၼ်ႈတႃႇတေတိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးလႄႈ ပိူဝ်ႇသဵၼ်ႇတွၼ်ႈတႃႇတေတိုၵ်း မၢၼ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ ပီႈသၼ်ပၢႆးႁၼ်ဝႃႈ ၽၢႆႇလႂ်ၼမ်ႉၼၵ်းမၼ်းၼမ်လိူဝ်ၽႂ်။ ဢၼ်ငဝ်းလၢႆးပဵၼ်ယူႇမိူဝ်ႈလဵဝ်ၼႆႉႁႃႉ။ ဢေႃႈၶႃႈ။ ငဝ်းလၢႆးပဵၼ်ယူႇမိူဝ်ႈလဵဝ်တႄႉ ႁဝ်းႁၼ်ဝႃႈ ဢၼ်ဝႃႈလႆႈပဵၼ် ၵိဝ်ႇမွၵ်ႇၶၢဝ် တႃႈသၢမ်ၽူး ယဝ်ႉၵေႃႈ တၢင်းၶဝ်ႈဝၢၼ်ႈႁႆး ငဝ်ႈငုၼ်းၶွင် SSPP ၼႆႉၼႃႇ မၢၼ်ႈၼႆႉ မၼ်းမႃးပၵ်းၵႃႈလႂ် ဢဝ်လီယူႇဝႆႉႁိုဝ်ၼႃႇ ဝႃႈမၼ်းၸႂ်ႈဝႃႈ မၼ်းတိုၵ်ႉမႃးမိူဝ်ႈလဵဝ်။ မၼ်းပႆႇထူဝ်းသိုၵ်းၵူၺ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းဢဝ် မၼ်းထႅမ်ႁႅင်းၵူႈတီႈၵႃႈ။ မၼ်းၶႂ်ႈလႆႈၼႆ ၸိူင်ႉႁိုဝ်လႃႇၼႆ သဵၼ်ႈတၢင်းၼႆႉ လုၵ်ႉတီႈလၢႆးၶႃႈ မိူဝ်းတၢင်းမိူင်းသူႈၼႆႉ မၼ်းမီးသဵၼ်ႈ။ ဢေႃႈၶႃႈ။ မၼ်းတေမီးတၢင်းလႄႇၵႂႃႇတၢင်း တၢင်ႉယၢၼ်းၼေႃႈ။ တေမီးသဵၼ်ႈ။ ၵွပ်ႈၼႆလႄႈ ပေႃးဝႃႈမၢၼ်ႈလႆႈသဵၼ်ႈတၢင်းဢၼ်ၼႆႉၼႆ ယႃႇႁႂ်ႈဝႃႉ ယႃႇႁႂ်ႈၶူဝ်းၶဵဝ်ၼႆႉ မီးလွင်ႈၵွင်ႉၵၢႆႇၵၼ်။ ၵွပ်ႈၼၼ်လႄႈ ဢၼ်ဝႃႈလႆႈပဵၼ်ဝူဝ်းပဵၼ်ၵႂၢႆးႁႃႉၼႆ ဢၼ်ပိူၼ်ႈသူင်ႇဢွၵ်ႇၵႂႃႇၼႆႉၵေႃႈ ၶၢမ်ႈတၢင်းသဵၼ်ႈၼႆႉ။ ပေႃးထွႆပၼ်တီႈၼႆႈၵေႃႈ ပွင်ႇဝႃႈ သုမ်းလၢႆးလႆႈပၢႆးမၢၵ်ႈမီး ယုပ်ႈယွမ်းၵူႈၸိူဝ်ႉၵူႈလွင်ႈ။ ၵွပ်ႈၼၼ်လႄႈ ၶူဝ်းၶဵဝ်ဝူၼ်ႉယၢဝ်း ၼႃႇ။ ပေႃးဢမ်ႇထွႆလူး ၸွင်ႇမၢၼ်ႈလႅပ်ႈတိုၵ်းၶႃႈၼႃႇ။ ပေႃးဢမ်ႇထွႆၼႆတႄႉ ႁဝ်းႁၼ်ထိုင်ဝႃႈလႄႈ မၼ်းတိုၵ်း ၵူၺ်းၵႃႈ မၼ်းတေဢဝ်သိုၵ်းႁႂ်ႈလွတ်ႈ။ ပိူၼ်ႈဝႆႉပႃႇၸၢင်ႈၵၼ်ၼႆႉၼႃႇ ၸွမ်ဢဝ်ပိူၼ်ႈဝႆႉသၢမ်ပွၵ်ႈဝႆႉ။ ဢေႃႈ မႅၼ်ႈၶႃႈ။ ဢၼ်ၼႆႉ သီႇပွၵ်ႈၵၼ်ၼႃႇ။ သီႇပွၵ်ႈ။ ႁဵတ်းလႃႇၼႆႉ မၢၼ်ႈၼႆႉ PDF ၵေႃႈယိုဝ်းမၼ်း၊ AA ၵေႃႈယိုဝ်းမၼ်း၊ ၶၢင်ၵေႃႈယိုဝ်းမၼ်း၊ ယၢင်းၵေႃႈယိုဝ်းမၼ်း၊ သျၢင်းၵေႃႈယိုဝ်းမၼ်း။ ႁဵတ်းသင်လႄႈ မၼ်းတေမႃးႁႃၽူႈၶဵၼ်ထႅင်ႈၵေႃႉၼႃႇ ၼမ်ၶိုၼ်ႈၼႆႉ ၸိူင်ႉၼႆ။ ၸႂ်ႈၶႃႈ။ ၵူၺ်းၵႃႈ ပႃႇယႃႇႁႂ်ႈလႅဝ်ပၢင်တၢႆးႁႂ်ႈလႆႈၼႆႉ SSPP ၶူဝ်းၶဵဝ်ဝၼ်းမိူဝ်ႈၼႆႉ ဢၼ်မၢၼ်ႈၸႂ်ႉလွၵ်ႇၶဝ်ၼႆႉ ဢၢၼ်းဢဝ်ဢိၼ်ႁႅင်းလူင်သေလွၵ်ႇ ပေႃးထွႆတီႈၵေႃႈ ဢဝ်တႄႉၵေႃႈ ပေႃးဢမ်ႇထွႆၵေႃႈ လႅပ်ႈတေပၼ်ပႃႇၸႃးၵႂႃႇထႅင်ႈ ပဵၼ်ပွၵ်ႈၵမ်းႁႃႈၼႆႉ။ ဢေႃႈ တေပဵၼ်ၵႂႃႇၸိူင်ႉၼၼ်။ ၶႃႈ တေ ဢၼ်ၶႃႈၶၢတ်ႈလၢမ်းၼႆႉၼေႃႈ။ ဢေႃႈၶႃႈ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇထွႆတီႈၼႆႈ မၢၼ်ႈၼႆႉ တေဢဝ်ႁႅင်းသိုၵ်းၼႆႉ ဢိူမ်ႈၼႆႉတိၵ်း။ ဢိူမ်ႈၼႆႉတိၵ်း။ ၵမ်းၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ မၼ်းတေမီးၼႃႈတီႈတူင်ႉၼိုင်ၵႂၢင်ႈမႃးၶိုၼ်း ယွၼ်ႉပိူဝ်ႈမၢၼ်ႈၼႆႉ ဢမ်ႇၸၢင်ႈၵႂႃႇတိုၵ်းမၼ်းၼေႃႈ။ ဢေႃႈၶႃႈ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တေလႆႈ ပေႃးမၼ်းၶႂ်ႈထွႆၵေႃႈ မၼ်းတေလႆႈၶဵင်ႈၶႅင်ဝႆႉတီႈမၢၼ်ႈတီႈၼႆႈဢႃႈ။ ဢေႃႈ။ ႁႅင်းမၼ်း တႃႇတေၵႂႃႇတပ်ႉတိုၵ်းလိုပ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉ မၼ်းတေယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ် မၼ်းတေလႆႈလိူၵ်ႈသွင်တၢင်း၊ ၼိုင်ႈၼႆႉ တေယွမ်းထွႆပၼ်မၢၼ်ႈၼႆ တိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁႃႉ။ ၵူၺ်းၵႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉ မိူဝ်ႈလဵဝ်တႄႉ ငိူင်ႉတဵမ်တီႈဝႃႈ ၼင်ႇႁိုဝ်တေဢမ်ႇလႆႈပဵၼ်ပၢင်တိုၵ်းၼႆႉ။ ၸႂ်ႈ။ ငိူင်ႉတဵမ်တီႈ ပေႃးဝႃႈမၼ်းတေမီးပၼ်ႁႃၵၼ်မိူဝ်ႈလႂ် ၶဝ်ငိူင်ႉဝႆႉၵွၼ်ႇၼေႃႈ။ ၵူၺ်းၵႃႈဝႃႈ ၼႂ်းၵၢၼ်တီႈဢၼ်ၵေႃႉငိူင်ႉလႄႈၵေႃႉလမ်းၼၼ်ႉ ၵေႃႉငိူင်ႉၼၼ်ႉ တၼ်းငိူင်ႉဢႃႈ၊ ၵေႃႉလမ်းၼၼ်ႉ လမ်းလႆႈတီႈ။ ၵမ်းၼႆႉ ၼႂ်းပေႃးၶႃႈမႃးတူၺ်းမၢၼ်ႈၼႆႉ မၢၼ်ႈတႄႉ မၼ်းတိုၼ်းၶႂ်ႈတိုၵ်းဢဝ်မႃးလႄႈတႄႉ တႃႇဝႃႈတိုၵ်းတႄႉၼႃႇ။ ၵူၺ်းၵႃႈဝႃႈ ၼင်ႇႁိုဝ်ဢမ်ႇတိုၵ်းသေလႄႈ ႁႂ်ႈပေႃးလႆႈၼၼ်ႉ မၼ်းတေႁိုဝ်ၼႆ လိူဝ်သေဝႃႈ ဢဝ်ႁႅင်းသိုၵ်းဢိူမ်ႈသႂ်ႇ ဢိူမ်ႈသႂ်ႇ ၸိူင်ႉပီႈသၼ်ပၢႆးဝႃႈ။ မႅၼ်ႈၶႃႈ။ ၵမ်းၼႆႉ ပေႃးဝႃႈမၼ်းဢိူမ်ႈသႂ်ႇ ပေႃးဝႃႈပႃႇတီႇမႂ်ႇသုင်ၸိုင်ႈတႆးထွႆၵေႃႈ ပွင်ႇမၼ်းလႆႈ မၼ်းလႆႈတိုၵ်းၼႃႇ။ ပေႃးမၼ်းထွႆၵေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တွၼ်ႈတႃႇတေၵႂႃႇလိုပ်ႈလမ်းၶွင် ပႃႇတီႇမႂ်ႇသုင်ၸိုင်ႈတႆး တေလႆႈ တႃႇတေၵႂႃႇလိုပ်ႈလမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တိၵ်းတိၵ်းၼၼ်ႉၵေႃႈ မၼ်းတေပဵၼ်လွင်ႈယၢပ်ႇ။ ၸႂ်ႈ။ ပေႃးဝႃႈမၢၼ်ႈၼႆႉ မိူဝ်ႈလဵဝ်တႄႉ ႁႂ်ႈမၼ်းၵႂႃႇတိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉ မၼ်းတိုၵ်းဢႃႈ။ ယွၼ်ႉပိူဝ်ႈသင်လႃႇၼႆ ၼိုင်ႈၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လၢတ်ႈဝႃႈ ဢမ်ႇပၼ်ႁႅင်း PDF။ ၸႂ်ႈ။ မၼ်းၵေႃႈလၢတ်ႈၸႅင်ႈလႅင်းဝႃႈ ဢမ်ႇပၼ်ႁႅင်း PDF။ PDF ၵေႃႈ ၵမ်ႈၽွင်ႈၵေႃႈ ႁၼ်ၽိတ်းၼိူဝ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ မီးတင်းၼမ်။ ၸႂ်ႈ။ ၵူၺ်းၵႃႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မိူဝ်ႈလဵဝ်ၼႆႉ ၵူၼ်းမိူင်းၼၼ်ႉ ဢမ်ႇဝႃႈသင်ႇၶႃႇ ဢမ်ႇဝႃႈၵူၼ်းႁိူၼ်း ဢွၼ်ၵၼ်ပၼ်ႁႅင်းမၼ်း မုင်ႈမွင်းမၼ်း။ ယွၼ်ႉပိူဝ်ႈသင်လႃႇ ၼိုင်ႈ ပေႃးသင်ဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လူမ်ႉၵႂႃႇၼႂ်းၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼႆႉ မၼ်းၸၢင်ႈမုင်ႈမွင်းသင်ဢႃႈ။ ယွၼ်ႉပိူဝ်ႈသင်လႃႇၼႆ ၵူၼ်းမိူင်းၼႆႉ မၼ်းမီးတၢင်းႁူႉ မၼ်းမီးပၢႆးဝူၼ်ႉ ဢမ်ႇဝႃႈတေပဵၼ်သင်ႇၶႃႇၼႆႉ ဝႃႈတေပဵၼ်ၵူၼ်းမိူင်းၼႆႉ မၼ်းမီးပၢႆးဝူၼ်ႉ မၼ်းၶိုတ်းတၼ်းဢဝ်မူတ်းလႄႈၼႆဝႃႈ ၵူႈၸုမ်းၸုမ်း ဢမ်ႇဝႃႈတေပဵၼ်ပႃႇတီႇမႂ်ႇသုင်ၸိုင်ႈ ဢမ်ႇဝႃႈတေပဵၼ် TNLA ၼႆႉ ဢမ်ႇဝႃႈတေပဵၼ် MNDAA ၵူဝ်းၵၢင်ႉၼႆႉ ဢမ်ႇဝႃႈတေပဵၼ်ၶၢင်ၼႆႉ ၶၢင်ၵေႃႈ မၼ်းၶႂ်ႈယွၼ်း ၵၶျိၼ်ႇ သျၢၼ်းသတဵတ်ႉ။ ၸႂ်ႈ။ ၵူၺ်းၵႃႈဝႃႈ ပဵၼ်တပ်ႉသိုၵ်းၶၢင် ယူႇၼႂ်းမိူင်းတႆး မၼ်းၵေႃႈၶႂ်ႈလႆႈၼႆၶႃႈၼႃႇ မိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ပေႃးမႃးတူၺ်း TNLA ၵေႃႈ ၶႂ်ႈလႆႈမိူင်းတႆးၼႆႉ သုၼ်ႇၼိုင်ႈ ယဝ်ႉၵေႃႈ ယူႇႁူမ်ႈၸွမ်းမၢၼ်ႈ လႄႈ ပူၵ်းတင်ႈႁင်းၶေႃၶွင်မၼ်း လႄႈ ဢမ်ႇဢဝ်မၢၼ်ႈမႃးယုင်ႈၵဵဝ်ႇ ၼႂ်းၵၢၼ်ပူၵ်းၶွင်းၶွင်မၼ်း ၵၢၼ်ဢုပ်ႉပိူင်ႇၶွင်မၼ်း။ ၸႂ်ႈ။ မၼ်းၵေႃႈ ၶႂ်ႈလႆႈၸိူင်ႉၼႆ။ ၵမ်းၼႆႉ ပီႈၼွင်ႉပဢူဝ်းၵေႃႈ ၶႂ်ႈလႆႈၸိူင်ႉၼႆ။ လိူဝ်ၼၼ်ႉၵေႃႈ ၵမ်းၼႆႉ ပီႈၼွင်ႉဝႃႉသမ်ႉ ယိူင်းဢၢၼ်းတွၼ်ႈတႃႇတေဢဝ်ၵူႈၸၢဝ်းၶိူဝ်းၼႆႉ ပဵၼ်တပ်ႉသိုၵ်း ႁူမ်ႈႁွမ်းပွင်ၵၼ်သေလႄႈ ၶဵင်ႇတႃႉတေႃႇဢမ်းၼၢတ်ႈသိုၵ်းမၢၼ်ႈ။ ယွၼ်ႉဝႃႈၸိူင်ႉၼႆလႄႈ မၢၼ်ႈၼႆႉ မၼ်းမႆႈၸႂ်တီႈၼႆႈ မႆႈၸႂ်တူဝ်ၼႆႉသေၵေႃႈ တႃႇမၼ်းတေၵႂႃႇတိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႂ်းၶၢဝ်းယၢမ်းၼႆႉ မၼ်းၶႂ်ႈႁဵတ်း။ ၸႂ်ႈၶႃႈ။ မၼ်းၶႂ်ႈတိုၵ်း။ ထၢမ်ဝႃႈ ၸွင်ႇမၼ်းၶႂ်ႈႁႂ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး ယိင်ႈယႂ်ႇ မၼ်းၵေႃႈဢမ်ႇၶႂ်ႈမၼ်းယိင်ႈယႂ်ႇၼင်ႇၵဝ်ႇ။ ၵူၺ်းၵႃႈ မၼ်းတေၺွပ်းပႃႇလၢႆမိုဝ်းၼႆႉ မၼ်းလႆႈၶႃႈၼႃႇ မိူဝ်ႈလဵဝ်ၼႆႉ။ မၼ်းမႃးၶင်ဝႆႉ ပႃႇတီႇမႂ်ႇသုင်ၸိုင်ႈတႆး တၢင်းၼိုင်ႈ။ ၵမ်းၼႆႉ ၼႂ်းၶၢဝ်းယၢမ်းမၼ်းမႃးၶင် ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မၼ်းထၢင်ႇႁၢင်ႈၵႂႃႇလႆႈငၢႆႈ လူမ်ၸႂ်ဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉ ပႃႇတီႇမႂ်ႇသုင်ၸိုင်ႈတႆး ၵမ်ႈတၢင်းၼႃႇ။ ဢေႃႈၶႃႈ။ ၵၢၼ်ဢၼ်ၼႆႉၼႆႉ မၼ်းပဵၼ် ပေႃးမႃးတူၺ်းလိုၵ်ႉလိုၵ်ႉ မၼ်းပဵၼ်ၵဵမ်းမၢၼ်ႈ ၽၢၼ်ႇသၢင်းပဵၼ် ၵွပ်ႈပိူင်ၼိုင်ႈ လွင်ႈတႆးၵၼ်။ ၸႂ်ႈၶႃႈ ၸႂ်ႈၶႃႈ။ ၵွပ်ႈၼၼ်လႄႈ လူတ်ႉၵႃး သဵၼ်ႈတၢင်းသၢႆတၢင်း ၵႂႃႇမႃး ၼႂ်းၶူးၼႂ်းဝဵင်း ယဝ်ႉၵေႃႈ တပ်ႉပွင်းၸု ဢဝ်ၸိူဝ်းၼႆႉ ႁႂ်ႈတိုၵ်း သီယၢမ်းယၢမ်း။ ၸႂ်ႈၶႃႈ ၸႂ်ႈၶႃႈ။ ယၢမ်းယၢမ်း မၢင်ယၢမ်းယၢမ်းမႃးၼႆ ပေႃးႁႂ်ႈတိုၵ်းဢဝ်ၼႆၼႆႉ ပွင်ႇဝႃႈ ႁဝ်းပီႈၼွင်ႉၼၼ်ႉ တူၺ်းၼႃႈၵေႃႈ ဢမ်ႇၶႂ်ႈလႆႈဢႃႈ ၼႃႇ။ မႅၼ်ႈၼႃႇ မႅၼ်ႈၼႃႇ။ မၢၼ်ႈလိမ်ႇသေၵေႃႈမႆႈ လိမ်ႇသေပုပ်ႉ ယဝ်ႉၵေႃႈ ဢဝ်ႁႅင်းသိုၵ်းၶိုၼ်ႈမႃးတၢင်းၼႆႉ ၸွမ်းၼင်ႇမၼ်းၶႂ်ႈလႆႈၶႂ်ႈပဵၼ်ၼၼ်ႉ ဝူင်ႈၵၢင်တၢင်းယၢၼ်မိူင်းသူႈ ပေႃးဝႃႈလၢႆလၢႆပီ ႁိမ်းဝၢၼ်ႈႁႆးၼႆႉ မၢၼ်ႈပေႃးလီယူႇဝႆႉလၢႆပီယဝ်ႉၼၼ်ႉၼႃႇ။ မႅၼ်ႈၼႃႇ မႅၼ်ႈၼႃႇ။ မၢၼ်ႈတိုၼ်းယုမ်ႇယမ်ဝႃႈ RC ၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉ ဢမ်ႇၸွႆႈၶူဝ်းၶဵဝ်ယဝ်ႉ။ ယွၼ်ႉပိူဝ်ႈဝႃႈ ၶူဝ်းၶဵဝ်မီးလွင်ႈပူၼ်ႉပႅၼ်ၵျၢမ်းၼႃႇယဝ်ႉ ၵႂႃႇပူၼ်ႉမႃး ဢၼ်ၼႆႉၵေႃႈ ဢၼ်ၼိုင်ႈၼႃႇ။ ၵမ်းၼႆႉ ၼိုင်ႈထွႆ သွင်ထွႆ သၢမ်ထွႆယဝ်ႉ ပေႃးသဵင်ၵွင်ႈတႅၵ်ႇၼႆ မၢၼ်ႈၼႆႉ မၢၼ်ႈၸၢင်ႈလိမ်ႇသေမၼ်းၼႃႇ။ မၼ်းၼႃႇ ပေႃးသုမ်ႇထွႆမၼ်းတီႈၼႆႈၵေႃႈ ဝၢႆႇပၢၵ်ႇၵွင်ႈသူသေလႄႈ တေႃႇသူႈၵပ်း RCSS ၵႂႃႇ လႅၵ်ႈၵၼ်တင်းတီႈဝႃႈ ဢမ်ႇထွႆ သဵၼ်ႈတၢင်းသၢႆတၢင်း လူတ်ႉၵႃးႁႃႉ ယၢင်ႇႁႃႉ ႁဝ်းလႆႈ မႅင်ႇၵၼ်ၵႂႃႇ မႅင်ႇၵၼ်ၵႂႃႇ။ မႆႈၸႂ်ၼႆႉ ၵူဝ်မၢၼ်ႈလိမ်ႇသေၶိုၼ်းၼႃႇ။ မႅၼ်ႈၶႃႈ။ ၶူဝ်းၶဵဝ်မၼ်းၶႂ်ႈထွႆၼႃႇၵေႃႈလႆႈ။ ပေႃးဢမ်ႇၶႂ်ႈထွႆၵေႃႈ မၼ်းတေႁဵတ်းၸွမ်းၶေႃႈတူၵ်းလူင်းမၢၼ်ႈၼႃႇ။ ၶၢမ်ႇတိုၵ်း RCSS ၼႃႇ ၵေႃႈဢဝ်တပ်ႉပွင်းၸုမႃးယိုဝ်း တပ်ႉပွင်းၸုၵေႃႈမႃးၼႃႇ ပေႃးယိုဝ်းတႆးလႆႈၸွႆႈၵၼ်ၼႃႇလူး။ မႃးၵူႈၸုမ်းဢႃႈ ပေႃးဝႃႈပဵၼ် ယွၼ်ႉပိူဝ်ႈသင်လႃႇၼႆ မၼ်းႁူႉဢဵၼ်ႁႅင်းၵၼ်ၶႃႈၼႃႇ မၼ်းပဵၼ်ၸၢဝ်းၶိူဝ်းၼင်ႇၵၼ်ၼႆၼႃႇ။ မႅၼ်ႈ။ ပေႃးဝႃႈၵႂႃႇတိုၵ်းမၢၼ်ႈၼႆ ႁူႉဝႃႈမၼ်းတေဢဝ်မႃးဢဝ်ၶိူင်ႈမိၼ်ၵႃးတိုၵ်းမၼ်း။ မႅၼ်ႈ။ ဢၼ်ၼႆႉၶဝ်ၼၼ်ႉၵူဝ်တီႈၼႆႈ ၶဝ်လူဝ်ႇၸၢဝ်းၶိူဝ်းၼႆႉ ၸၢဝ်းၶိူဝ်းလႂ်သေဢမ်ႇဝႃႈ။ ၸႂ်ႈ။ ဢေႃႈ။ တပ်ႉၽွမ်ႉႁူမ်ႈၼႆႉ ႁဝ်းယၢမ်ႈလႆႈယိၼ်းမႁႃႇမိတ်ႉ မိူဝ်ႈလဵဝ်ၼႆႉ မၢၼ်ႈမႃးတၢင်းဝၢၼ်ႈႁႆးၼႆႉ ၵၢင်ၶိုၼ်းၵေႃႈထႅမ်ႁႅင်း ၵၢင်ဝၼ်းၵေႃႈမႃးၼမ်ၼႆ ၶူဝ်းၶဵဝ်ၵေႃႈႁူႉ TNLA ဢမ်ႇမႃးၸွႆႈလႃႇ ၵူဝ်းၵၢင်ႉမီးၵႃႈလႂ် ဝႃႉမီးၵႃႈလႂ် တပ်ႉပွင်းၸုၼၼ်ႉ ႁမ်ႉႁူမ်ႈၵၼ်သေလႄႈ မႃးဝဵင်းမၢၼ်ႈထႅင်ႈႁွပ်ႈလႃႇ တပ်ႉၽွမ်ႉႁူမ်ႈၼႆႉၼႃႇ ၸႂ်ႈၼႄႇ။ ၸႂ်ႈၶႃႈ။ ဢၼ်ၼၼ်ႉၼႆႉ ၶူဝ်းၶဵဝ်လီပွင်ႇၸႂ်ဝႆႉဝႃႈ ပေႃးပဵၼ်ႁဝ်းလႃႇ ၵၼ်တႆးၼႆႉ မၼ်းယိုဝ်းၵၼ်ၼႆႉ ပိူၼ်ႈၸုမ်းၸွႆႈၵႃႈပဵၼ်ၼႆႉ ပေႃးပဵၼ်မၢၼ်ႈၼႆႉ မႃးၵဵၼ်ႁဝ်းယဝ်ႉ ႁဵတ်းသင်ၼႆႉ မီးၽႂ်မႃးငွၵ်ႈၼႆ ဢၼ်ၼၼ်ႉလီဝူၼ်ႉၼႆလႄႈ တႃႇၸဝ်ႈ။ ဢၼ်ၼၼ်ႉတႄႉ ၶႃႈဝူၼ်ႉဝႃႈ သိုၵ်းၶၢဝ်ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၸိူဝ်းမၼ်းလႆႈထွမ်ႇၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်းၼႆႉ မၼ်းတေႁူႉၵဵမ်းဢၼ်ၼႆႉၶႃႈၼႃႇ။ တေပွင်ႇမႃး။ တေပွင်ႇယူႇ။ ၵူၺ်းၵႃႈဝႃႈ မၼ်းၸိူင်ႉသိုၵ်းၶၢဝ်ဢွၼ်ႇၼၼ်ႉတႄႉ ပိူၼ်ႈဢမ်ႇပၼ်ယိပ်းၽူင်းၶႃႈၼႃႇ ပီႈသၼ်ပၢႆး ၸင်ႇႁိုဝ်ႁူႉၶႃႈလႃႇ။ ၸႂ်ႈၶႃႈ။ မိူဝ်ႈမႃးၵေႃႈ ပဵၼ်သၢင်ႇထၢၵ်ႈ ဢၢႆႈထၢၵ်ႈၶွင်ၵမ်ႈၼမ်ၶႃႈလူး ၸိူင်ႉၼၼ်ၼႆႉ။ ၸႂ်ႈ။ ၵၢၼ်ဝၢၼ်ႈၵၢၼ်မိူင်းၵေႃႈ ဢမ်ႇႁူႉၶႃႈလူး။ ၵမ်းၼႆႉ ပိူၼ်ႈၼၼ်ႉမႃးပၼ်ယူႇၼႂ်းထိူၼ်ႇၼႂ်းပႃႇ ႁႅင်းၼႅတ်ႉႁႅင်းၽူင်းၵေႃႈ ဢမ်ႇတဵမ်ထူၼ်ႈ။ ယဝ်ႉၵေႃႈ ပေႃးဝႃႈၶႂ်ႈတူၺ်း မိူၼ်ၸိူင်ႉဝႃႈ မိူဝ်ႈလဵဝ်ၼႆႉ သိုၵ်းၶၢဝ်ၶဝ်မႃးထွမ်ႇတင်းပီႈသၼ်ပၢႆး တင်းၶႃႈဝႆႉၼႆႉ မႃးၼင်ႈႁႂ်ႈထွမ်ႇပဵၼ်ပၢင်ပဵၼ်ပၢင်ၼၼ်ႉ ဢမ်ႇလႆႈၼႃႇ ၼႆႉၺႃးတၢမ်လဵဝ်ၼႃႇ ၼႆႉၶႃႈ။ ၺႃးၵိၼ်ၶၼ်ၼႃႇ။ ၺႃးၵိၼ်ၶၼ်ၼႃႇၶႃႈ ဢမ်ႇႁတ်းထွမ်ႇ ၸိူင်ႉႁဝ်းလၢတ်ႈၸိူင်ႉၼႆ။ ၵမ်းၼႆႉ ပႂ်ႉႁွႆးတိၼ်မၼ်း ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈ RCSS ၵႃႈ။ ဢေႃႈ ၶႃႈ ဢမ်ႇၸႂ်ႈၵူၼ်း RCSS တႄႉၵေႃႈ ပဵၼ်ၵူၼ်းတၢင်းဝူင်းၼႂ်းၶွင်ၶဝ်။ ဢၼ်ၼၼ်ႉၵေႃႈ မၼ်းၵေႃႈလႆႈဝႃႈ ၽၢင်ႉသတိယူႇ ၽၢင်ႉသတိၵိၼ်ၼႆတႄႉၶႃႈၼေႃႈ။ မႅၼ်ႈၶႃႈ။ ၶႃႈ။ ဢုပ်ႇၵၼ်မႃးၵေႃႈ ၸူဝ်ႈမူင်းပၢႆ ႁဝ်းလႆႈမႃးဢုပ်ႇၵၼ်လွင်ႈငိုၼ်းၵွင်ၵၢင် ဝႃႈလႃႇ တွၼ်ႈၼိုင်ႈၵေႃႈ ၸွင်ႇ ဢေႃႈ ၶႃႈ။ ၶိုၼ်းယွမ်းလႆႈဢုပ်ႇ ၼႆၵေႃႈ ပိူၼ်ႈ မၼ်းၼမ်လႆႈဝႃႈ ၶႃသွင်ၵေႃႉလႄႈ သိုဝ်ႉသွၵ်းတီႈၼႃႈ ၶူဝ်းသိုၵ်းဝႃႈ သိုဝ်ႉဢၼ်ၼၼ်ႉဢၼ်ၼႆႉ ဢဝ်ၵႂႃႇၸွႆးပဵၼ်မူတ်းၼႆယဝ်ႉ တေဝႃႈၸိူင်ႉၼၼ်ၵေႃႈ တေမီးၼႃႇၼႃႇ။ ၸႂ်ႈၶႃႈ ၼႆႉပဵၼ် ၸႂ်ႈ ၸွင်ႇႁဝ်းသၢင်ႈလၢင်ႉမၼ်းဢိတ်းၼိုင်ႈဝႃႈ ငိုၼ်းႁဝ်း တိုၵ်ႉမီးဝႆႉယူႇႁႃႉ ၼၼ်ႉၵေႃႈ မီးဝႆႉၵႃႈႁိုဝ် ငိုၼ်းၵွင်ၵၢင်။ ဢေႃႈၶႃႈ ပေႃးၵဵဝ်ႇၶွင်ႈလွင်ႈငိုၼ်းၵွင်ၵၢင်ၼႆႉ ယွၼ်ႉပိူဝ်ႈပဵၼ်ၶူဝ်ႇဝိတ်ႉၼႆၵေႃႈ လွင်ႈၼိုင်ႈၶႃႈၼေႃႈ။ ၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ လၢႆပႃႈလၢႆၽၢႆႇၵေႃႈ မၼ်းတိုၵ်ႉမီးလွင်ႈယၢပ်ႇ ယၢၵ်ႈ လွင်ႈငိုၼ်း လွင်ႈၵၢၼ်ၵႃႉၵၢၼ်ၶၢႆၸိူဝ်းၼႆႉၼႆႉ ၶဝ်ၵေႃႈ ႁဝ်းၶႃႈ လႆႈဢွၼ်ၵၼ်ၵိုတ်းလိုဝ်ႈၵႂႃႇၸူဝ်ႈၶၢဝ်း။ ၸႂ်ႈၶႃႈ။ ၵူၺ်းၵႃႈ ငိုၼ်းၼၼ်ႉ မိူဝ်ႈလဵဝ်ၼႆႉ မီးယူႇ 440,000 ဝၢတ်ႇ။ ဢၼ်ၼၼ်ႉၵေႃႈ တိုၵ်ႉမီးဝႆႉ တဵမ်တဵမ်ထူၼ်ႈထူၼ်ႈယူႇ ပႆႇယွမ်းသေမူးသေပေႉ။ ဢေႃႈၶႃႈ။ မိူဝ်ႈလဵဝ်ၼႆႉ ဢၼ်လႆႈတိုၵ်းသူၼ်း တွၼ်ႈတႃႇငိုၼ်းၵွင်ၵၢင်ၼႆႉၵေႃႈ ႁဝ်းလႆႈၵိုတ်းယင်ႉဝႆႉ ၼႂ်းၶၢဝ်းတၢင်းလၢႆလိူၼ်မႃးၼႆႉၶႃႈၼေႃႈ။ မႅၼ်ႈ။ ႁဝ်းၶႃႈလႆႈၵိုတ်းယင်ႉဝႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်ယႂ်ႇဢၼ်ႁဝ်းၶႃႈၶႂ်ႈႁဵတ်းၼၼ်ႉ မၼ်းပဵၼ်ၵၢၼ်ၸိူဝ်ႉၸၢတ်ႈ။ မႅၼ်ႈ။ မၼ်းဢမ်ႇၸႂ်ႈၵၢၼ်ၼႃႈႁိူၼ်းၵူၺ်း မၼ်းပဵၼ်ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈမိူင်းႁဝ်းၶႃႈၼႆႉ ႁဝ်းလူဝ်ႇလႆႈမီးငိုၼ်းၵွၼ်ႈၼိုင်ႈ။ ၸႂ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ငိုၼ်းႁဝ်းလႆႈမႃး 400,000 ၼႆႉ ႁဝ်းၵႂႃႇၸွႆႈပုပ်ႉၵေႃႈ သဵင်ႈပၢပ်ႇၵူၺ်း။ ပေႃးၵႂႃႇသိုဝ်ႉၵွင်ႈသၼၢႆႇပိူဝ်ႇၵေႃႈ လႆႈမွၵ်ႈလဝ်ႈၵေႃႈ ယဝ်ႉ ပီႈသၼ်ပၢႆးဢႃႈ။ မွၵ်ႈၼၼ်ႉၼႃႇ။ ဢေႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇႁဝ်းတေတူင်ႉၼိုင်ၵႂႃႇ ဢၼ်ႁဝ်းၶႃႈမီးယိူင်းဢၢၼ်းၼႆႉ တင်းပီႈသၼ်ပၢႆးတင်းၶႃႈၵေႃႈ ယၢမ်ႈဢုပ်ႇၵၼ်ၼႃႇသေၼေႃႈ။ ၸႂ်ႈ။ ဝၼ်းၼိုင်ႈမႃး သင်ဝႃႈပီႈၼွင်ႉတႆးတင်းမိူင်းၶႄႇ ႁပ်ႉတွၼ်ႈႁဝ်းၶႃႈ ႁဝ်းၶႃႈၵေႃႈ ယၢမ်ႈၸၢင်ႈမီးတိုဝ်ႉတၢင်းသေလႄႈ ၵႂႃႇပႆ ၼင်ႇႁိုဝ်တေပဵၼ်ၵုမ်ႇပဵၼ်ၵွၼ်ႈၵၼ်မႃး ၼင်ႇႁိုဝ်တေပဵၼ်ဢဵၼ်ႁႅင်းယႂ်ႇမႃးၼႆႉ ႁႂ်ႈလႆႈႁူပ်ႉထူပ်း ဢုပ်ႇဢူဝ်းမူတ်းၵိုတ်းၸမ်ၸႂ်ၵၼ်ၼႆႉ တႃႇတေတူင်ႉတေၼိုင်ၵူၼ်းႁဝ်းၶႃႈၵေႃႉလႂ်ၵေႃႈယဝ်ႉ တီႈမၼ်းၵတ်ႉၶႅၼ်ႇ ၽၢႆႇႁူၺ်း ၽၢႆႇသူၼ်းတုမ် ၽၢႆႇတိုၵ်းသူၼ်းၼႆႉ ႁႂ်ႈမၼ်းၸၢင်ႈမီးလွင်ႈတူင်ႉၼိုင်ၵေႃႈ ပိူင်ၼိုင်ႈ။ ၸႂ်ႈ။ ငိုၼ်းၼၼ်ႉတီႈမီးၼၼ်ႉ တွၼ်ႈတႃႇႁႂ်ႈပဵၼ်ၵၢၼ်ယႂ်ႇၵႂႃႇမိူဝ်းၼႃႈ လႄႈႁဝ်းၶႃႈၵေႃႈလႆႈၵဵပ်းႁွမ်တွမ်ၸူးဝႆႉ။ မႅၼ်ႈ။ သင်ဝႃႈႁဝ်းၵႂႃႇၸွႆႈၵေႃႈ ၵႂႃႇၸွႆႈတီႈၽေးၼမ်ႉထူမ်ႈလႂ်တႄႉလႅင်းၼႆႉၵေႃႈ သဵင်ႈဢႃႈ။ သဵင်ႈဢႃႈ။ သဵင်ႈဢႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူဝ်ႈၵႂႃႇသိုဝ်ႉၵွင်ႈသၼႆႉ ပိူဝ်ႈၵေႃႈလႆႈလဝ်းလဵဝ်ၵူၺ်း။ ၸႂ်ႈၶႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ ငိုၼ်းၵွၼ်ႈၼႆႉ ဝႃႈလႆႈပဵၼ်သႅၼ်ပၢႆ ၸၢႆးၸွမ်ႁဝ်းၵေႃႈ ပုၼ်ႈၽွၼ်းဝႆႉယူႇ။ ဢေႃႈၶႃႈ။ ငိုၼ်းၵေႃႈတိုၵ်ႉမီးယူႇ။ မီးယူႇ ၵူႈဝၢတ်ႇၵူႈပျႃးၶႃႈ။ ငိုၼ်းၼႆႉ ပေႃးႁႃမၼ်းပေႃႇရိႁၢၼ်ၸတ်းၵၢၼ် ပူၵ်းပွင်ႁႂ်ႈမၼ်းၵႂႃႇလႆႈလီ ယဝ်ႉၵေႃႈ မၼ်းလူဝ်ႇမီးမွၵ်ႈလၢၼ်ႉၶိုၼ်ႈ။ ၸႂ်ႈၶႃႈ။ ၼႃႇ။ ၵွပ်ႈၼၼ်လႄႈ ထၢမ်ဝႃႈ ၵွင်ၵၢင်ႁဝ်းၶႃႈၼၼ်ႉ ႁပ်ႉဝႃႈႁႃႉ မိူဝ်ႈၼႆႉ ႁပ်ႉဝႃႈ။ ႁပ်ႉယူႇ ၵူၺ်းၵႃႈဝႃႈ ႁဝ်းဢမ်ႇလႆႈတိုၵ်းသူၼ်းမႃးႁိုင်ၼေႃႈ။ ဢမ်ႇလႆႈတိုၵ်းသူၼ်း။ မၢင်ပီႈၼွင်ႉၶဝ်မႃးၵေႃႈ ႁၼ်ၽိတ်းႁၼ်ပိူင်ႈ ၵေႃႈထၢင်ႇဝႃႈ ႁဝ်းၵႂႃႇၵိၼ်ႁႃလၢႆၸၢႆႇသဵင်ႈ။ ဢေႃႈၶႃႈ။ ၸိူင်ႉၼႆၵေႃႈတေမီး။ မႅၼ်ႈ။ မၢင်ၵေႃႉၵေႃႈတေဝူၼ်ႉဝႃႈ ၶဝ်ၵႂႃႇၸွႆႈတၢင်းၼၼ်ႉတၢင်းၼႆႉ ပႅတ်ႈယဝ်ႉယူႇၼႆ ႁၼ်ၶဝ်ဝႃႈႁိုဝ်မႃးၼၼ်ႉၼႆၵေႃႈတေမီး ၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ဝၼ်းမိူဝ်ႈၼႆႉၵေႃႈ ၶႂ်ႈဢဝ်တိုဝ်ႉတၢင်းၶၢဝ်းယၢမ်းၼႆႉသေလႄႈ မႃးသပ်းလႅင်းၸႅင်ႈၶၢဝ်ႇပၼ် ပီႈၼွင်ႉၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၽူႈလႆႈမီးသုၼ်ႇႁူမ်ႈႁဝ်းၶဝ်တင်းသဵင်ႈ ဝႃႈသထေး ဝႃႈၵူၼ်းၽၢၼ် ဝႃႈၵူၼ်းႁဵတ်းႁႅင်းၵၢၼ်ယၢၼ်မိူင်းၼႆၶႃႈၼေႃႈ။ ဢေႃႈၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ တိုၵ်ႉႁပ်ႉယူႇမိူၼ်ၵဝ်ႇ။ ႁဝ်းၵေႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလႆႈမႃးပိုတ်ႇဝႃႈ ယင်းတိုၵ်ႉမီးယူႇ 440,000 ဝၢတ်ႇ ၼႆၶႃႈၼေႃႈ တင်းမူတ်းတင်းသဵင်ႈ။ ငိုၼ်းထႆး။ ငိုၼ်းထႆးၶႃႈ ဢမ်ႇၸႂ်ႈငိုၼ်းမၢၼ်ႈၶႃႈၼေႃႈ ငိုၼ်းထႆးၶႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သင်ဝႃႈပီႈၼွင်ႉၶဝ်ၵေႃႉလႂ် ၶႂ်ႈပဵၼ်သုၼ်ႇၼိုင်ႈ ၶႂ်ႈပဵၼ်သုၼ်ႇႁူမ်ႈ ႁႂ်ႈလႆႈပႆၼိူဝ်သဵၼ်ႈတၢင်းၵၢၼ်ၸိူဝ်ႉၸၢတ်ႈၵႂႃႇ ႁႂ်ႈလႆႈပႆၼိူဝ်သဵၼ်ႈတၢင်းၵၢၼ်ၸိူဝ်ႉၶိူဝ်း ၵၢၼ်တူင်ႇဝူင်းၵူၼ်းႁဝ်းၶႃႈ ႁႂ်ႈမၼ်းၵႂၢင်ႈၵႂႃႇ လႆႈၵႆပႆလႆႈယၢဝ်း တႃႇၶၢဝ်းၼႃႈၼၼ်ႉၼႆ ၸွႆႈၵၼ်ထႅမ်ၵၼ်လႆႈၼႆ ဢၼ်ၼႆႉၵေႃႈ ၶႃႈၵေႃႈငိၼ်း ယွၼ်းလႆႈၽိတ်ႈမွၵ်ႇပီႈၼွင်ႉ ၽူႈႁၵ်ႉၸိူဝ်ႉၸၢတ်ႈ ၽူႈပၼ်ႁႅင်းၶဝ် ဢမ်ႇဝႃႈၵေႃႉၸွႆႈၵေႃႉၵူမ်ႈ ၵေႃႉသီႇႁႃႈၶၼ် ဢမ်ႇၼၼ်ၵေႃႈ ၵေႃႉ 20 ဝၢတ်ႇ 10 ဝၢတ်ႇၵေႃႈ ယူႇတီႈၼမ်ႉၸႂ်သူၸဝ်ႈၼၼ်ႉၶႃႈၼႃႇၼေႃႈ။ မႅၼ်ႈၶႃႈ။ ဢေႃႈၶႃႈ။ ပေႃးမႃးတူၺ်းၼႆႉ ၶိူဝ်းပိူၼ်ႈ ၵူႈၶိူဝ်းၶိူဝ်းလႄႈ ပိူၼ်ႈလႆႈမီးငိုၼ်းတိုၼ်းလၢင်း ငိုၼ်းၵွင်ၵၢင်ဝႆႉ တႃႇ မႅၼ်ႈၶႃႈ မႅၼ်ႈၶႃႈ။ တႃႇၸိူဝ်ႉၸၢတ်ႈၼႃႇ။ ၸႂ်ႈၶႃႈ ၸႂ်ႈၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ မိူၼ်တၢဝ်းႁႃဝၼ်းလႂ်ဝၼ်းၼၼ်ႉၼႆႉ မီးႁၢင်ႈႁႅၼ်းဝႆႉၼႃႇ။ တႆးႁဝ်းၼႆႉ ၵမ်ႈၼမ်ၼႆႉ မၼ်းမိူၼ်ၸိူင်ႉဝႃႈ ပေႃးဢမ်ႇၶႂ်ႈၶီႈႁႃႁူးလွင်ႈ မႅၼ်ႈ။ ပေႃးၶႂ်ႈၶီႈၼႃႇၵေႃႈ ၶီႈဝၢၵ်ႇႁူးလွင်ႈထႅင်ႈ မၼ်းပူၼ်ႉၼေႃႈ။ မၼ်းႁၢင်ႈႁႅၼ်းဝႆႉၼၼ်ႉၶႃႈၼႃႇ။ ၸင်ႇလႆႈဝႃႈ ၼႂ်းတူင်ႇဝူင်းၵူၼ်းတႆးၶႃႈ ၼႂ်းမိူင်းထႆးၼႆႉၼႆႉ မီးၼမ်ဢေႃႈ ၸုမ်းတႆးၼႆႉ ႁႅမ်တၢႆ ပေႃးဢမ်ႇယဝ်ႉ သင်ဝႃႈႁႅမ်တၢႆၶႃႈၼေႃႈ ၵူၺ်းၵႃႈ ဢမ်ႇႁႅမ်တၢႆၵေႃႈ မၼ်းၼမ်ၼႃႇ။ ၵူၺ်းၵႃႈဝႃႈ ႁႂ်ႈပေႃးဝႃႈ ၼိုင်ႈၸုမ်းၼႆႉ မၼ်းမီးၵၢၼ်ငိုၼ်း တႃႇတေတူင်ႉၼိုင်လႆႈ ၶဝ်ႈႁႃလႆႈ ၵူႈမူႇၵူႈၸုမ်း လၵ်းလၢၼ်ႉဝၢတ်ႇမၼ်းၼၼ်ႉၼႃႇ ပႆႇမီးသေၸုမ်းၶႃႈ ႁတ်းလၢတ်ႈၸိူင်ႉၼၼ်ၼႃႇ ပႆႇမီးသေၸုမ်းၶႃႈ ၼႂ်းတူင်ႇဝူင်းၵူၼ်းတႆး ၵူၼ်းမိူင်းၼႆႉၶႃႈၼႃႇ။ မႅၼ်ႈ။ မၢႆထိုင်တပ်ႉသိုၵ်းၶႃႈ ၵူၼ်းမိူင်းၼႆႉ ပႆႇမီး။ ယွၼ်ႉပိူဝ်ႈသင်လႃႇၼႆ မိူၼ်ၸိူင်ႉပီႈသၼ်ပၢႆး လူဝ်ႇၵႂႃႇႁူပ်ႉထူပ်း ၽူႈယႂ်ႇၵူၼ်းလူင် တီႈၼၼ်ႈတီႈၼႆႈ ပေႃးဢမ်ႇမီးၵႃႈၼမ်ႉမၼ်း ၸင်ႇၵႂႃႇလႆႈၶႃႈၼႃႇ။ ၵႂႃႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းတိုၼ်းလူဝ်ႇလႆႈမီးငိုၼ်း ၵမ်းၼႆႉ ႁွင်ႉပိူၼ်ႈမႃးႁႃႁဝ်း ပိူၼ်ႈမႃး ႁဝ်းတေလႆႈၸၢႆႇပိူၼ်ႈ ၵႃႈၼမ်ႉမၼ်းပိူၼ်ႈ ၼႆၶႃႈၼႃႇ။ ႁဝ်းၶႂ်ႈဢဝ်ၶူဝ်းၶွင်ၵႂႃႇၸွႆႈတီႈၼၼ်ႈတီႈၼၼ်ႈ ၼမ်ႉမၼ်းႁဝ်းဢမ်ႇၸၢႆႇပိူၼ်ႈၼႆ ပိူၼ်ႈမႃးပၼ်ႁဝ်းပွၵ်ႈၼႆ ထႅင်ႈပွၵ်ႈသွင်ပွၵ်ႈသၢမ် မႃးဢမ်ႇမႃးယဝ်ႉ။ တႄႉဝႃႈ တေႁဵတ်းႁႂ်ႈႁဝ်းၶႃႈႁၢင်ႇၵႆၵၼ်ၵႂႃႇတိၵ်းတိၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းလူဝ်ႇမေႃပေႃႇရိႁၢၼ်ၸတ်းၵၢၼ်ၵၢၼ်ငိုၼ်း တွၼ်ႈတႃႇတေႁႂ်ႈပဵၼ်ဢဵၼ်ႁႅင်းယႂ်ႇလူင်မိူဝ်းၼႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈသွင်ၵေႃႉသဵင်ႈၵႃႈ မၼ်းမီးလၢႆလၢႆၵေႃႉၶႃႈၼေႃႈ။ ၵူၺ်းၵႃႈ ဢွၵ်ႇၼႃႈၼႆႉ မီးႁႃႈၵေႃႉ။ ၸႂ်ႈၶႃႈ။ ဢၼ်ဢွၵ်ႇၼႃႈၼႆႉ မီးႁႃႈ မၼ်းမီးလၢႆၵေႃႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ငိုၼ်းဢၼ်ၼၼ်ႉ ဢမ်ႇၸႂ်ႈငိုၼ်းၶွင်ႁဝ်းသွင်ၵေႃႉ၊ ပဵၼ်ငိုၼ်းၶွင်ႁဝ်း ၶွင်ၸိူဝ်ႉၸၢတ်ႈႁဝ်း ၶွင်ၽႅၼ်ႇလိၼ်ႁဝ်း။ မႅၼ်ႈ။ ဢေႃႈၶႃႈ။ ဝၼ်းတၢင်းၼႃႈၼႆႉ ႁဝ်းဝႃႈ ငိုၼ်းၼႆႉ မၼ်းတိူဝ်းတွၼ်းၶိုၼ်ႈမႃး ၼမ်ၶိုၼ်ႈမႃး ပီႈၼွင်ႉႁဝ်း ပၼ်ႁႅင်းၶိုၼ်ႈမႃးႁႃႉၼႆ ႁဝ်းၵေႃႈ ဢမ်ႇၸႂ်ႈဝႃႈ တေၸွႆႈၶူဝ်းလၢႆး ၶူဝ်းၶဵဝ်ၵူၺ်း။ ပေႃးဝႃႈ သွင်တပ်ႉသိုၵ်းၼႆႉ ပဵၼ်မႃးတပ်ႉသိုၵ်းလဵဝ် ဢဵၼ်ႁႅင်းလဵဝ်သေလႄႈ တႃႇၸိူဝ်ႉၸၢတ်ႈမၼ်းတၢင်းၼႃႈၼႆႉ ၸၢင်ႈမႃးၸႂ်ႉတိုဝ်းလႆႈၼၼ်ႉၼႃႇ။ ၸႂ်ႈၶႃႈ ၸႂ်ႈၶႃႈ။ ၵူၺ်းၵႃႈ လူဝ်ႇလႆႈၽွမ်ႉၵၼ်။ လူဝ်ႇလႆႈၽွမ်ႉၵၼ်။ ၵွပ်ႈၼၼ်လႄႈ ႁႂ်ႈမၼ်းပဵၼ်ငိုၼ်းတိုၼ်းလၢင်း ဢၼ်ထႆးဝႃႈ ငိုၼ်းသမ်လွင်ဢႃႈ။ ၸႂ်ႈၶႃႈ ၸႂ်ႈ။ ၸႂ်ႈၶႃႈ။ ပေႃးမၼ်းလူဝ်ႇမႃးတႄႉတႄႉ မၼ်းၸၢင်ႈၵႂႃႇ။ ၵူႈမိူင်းမိူင်းၼႆႉ ပိူၼ်ႈမီးၵူႈမိူင်းၶႃႈၼႃႇ ပီႈၸၢႆးပၢၼ်ၼႃႇ။ ငိုၼ်းသမ်လွင် လဝၢင်ႇပရထဵတ်ႈၼႆႉၼႃႇ မိူၼ်ၸိူင်ႉမိူင်းထႆးၼႆႉ ၶဝ်ယိပ်းငိုၼ်းဝၢတ်ႇၼေႃႈ။ ၸႂ်ႈၶႃႈ။ ၶဝ်ယိပ်းငိုၼ်းဝၢတ်ႇ ၵူၺ်းၵႃႈဝႃႈ ငိုၼ်းတေႃႇလႃႇၼၼ်ႉ ၶဝ်မီးဝႆႉငိုၼ်းသမ်လွင် တွၼ်ႈတႃႇတေ သင်ဝႃႈ ၵၢၼ်ငိုၼ်းၶဝ်မီးပၼ်ႁႃမႃးၼႆ ၶဝ်တေဢဝ်ငိုၼ်းသမ်လွင်ၶဝ်ၼႆႉ ၶဝ်တေဝႆႉလၢႆသႅၼ်လၢၼ်ႉၼႆ ပိူၼ်ႈမီးဝႆႉၶႃႈ။ မႅၼ်ႈ။ ၵမ်းၼႆႉ ပေႃးဢမ်ႇမီးငိုၼ်းသမ်လွင်ၼႆ ႁဝ်းၶႃႈမႃးတူၺ်းသီရိလင်ႇၵႃႇ။ သီရိလင်ႇၵႃႇၼႆႉ ယွၼ်ႉပိူဝ်ႈငိုၼ်းသမ်လွင်မၼ်းၵေႃႈဢမ်ႇမီး။ ၸႂ်ႈၶႃႈ။ ၵမ်းၼႆႉ ငိုၼ်းမၼ်းတီႈမၼ်းတေဢဝ်ၵႂႃႇတႅၼ်းလီမၼ်းၼၼ်ႉၵေႃႈ မၼ်းၸၢင်ႈဢဝ်ငိုၼ်းတီႈလႂ်တႅၼ်းၼေႃႈ၊ မၼ်းမီးငိုၼ်းသမ်လွင် မၼ်းၸၢႆႇမူတ်းယဝ်ႉၶႃႈၼႃႇ။ ဢၼ်ၼၼ်ႉဝႃႈ ၵမ်းလိုၼ်းမႃး ပဵၼ်မိူင်းတီႈလူမ်ႉလလၢႆး ပဵၼ်မိူင်းဢၼ်တီႈလူမ်ႉလႅဝ်ၵႂႃႇ ထမ်ႇမတႃႇမၼ်းၵေႃႈလႆႈပၢႆႈ။ မႅၼ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သီရိလင်ႇၵႃႇ ပဵၼ်တူဝ်တႅၵ်ႈတူဝ်ယၢင်ႇလွင်ႈဢၼ်တီႈတဵမ်လီလႆႈယိူင်ႈ။ မႅၼ်ႈၶႃႈ။ ဢေႃႈၶႃႈ။ ၵေႃႈ တုင်းတႃႇပီႈၼွင်ႉႁဝ်းမႃးၵေႃႈ ၸူဝ်ႈမူင်း။ ဢေႃႈၶႃႈ။ ၸူဝ်ႈမူင်းဢႃႈၼႃႇ။ ဢေႃႈၶႃႈ။ ၵေႃႈ ယူႇၵေႃႉတီႈတီႈၼေႃႈ။ ဢေႃႈၶႃႈ။ ပုၼ်ႈတႃႇမိူဝ်ႈၼႆႉလႄႈ ယိၼ်းၸူမ်းပီႈၼွင်ႉတီႈၶဝ်ႈမႃး ပိုၼ်ၽႄႈ မၼ်းၵေႃႈ သျႄးပၼ်လၢႆးၵၢၼ်။ ဢေႃႈၶႃႈ။ ယဝ်ႉၵေႃႈ ဝူၼ်ႉဝႃႈ လၢႆၸိူဝ်ႉလၢႆမဵဝ်းလၢႆလွင်ႈၵေႃႈ တေတႅၵ်ႇလႅင်း လွင်ႈတီႈႁဝ်းၶႃႈႁူမ်ႈသေလႄႈ မႃးသၢင်ႈလၢင်း။ ဢေႃႈၶႃႈ။ သဵၼ်ႈပၢႆးတၢင်းၸွင်ႇၵေႃႈ ၵႂႃႇၼိူဝ်သဵၼ်ႈတၢင်းမိူၼ်ၵဝ်ႇဝႆႉ။ ၶႃႈတႄႉၵေႃႈ သင်ဝႃႈပဵၼ်တူၼ်ႈမႆႉၵေႃႈ ပဵၼ်တူၼ်ႈမႆႉယႂ်ႇတူၼ်ႈၼိုင်ႈ လူမ်းၶႂ်ႈထွင်ႇထွင်ႇ။ ဢေႃႈၶႃႈ။ မၢင်ၽဝ်ႇၵိင်ႇမၼ်းၵၢၼ်ႉလူင်းၵႂႃႇၵေႃႈ ၸၢင်ႈပဵၼ်လႆႈယူႇ။ ဢေႃႈၶႃႈ။ ဝႂ်မၼ်းလူၼ်ႇလူင်းၵႂႃႇၵေႃႈ ပဵၼ်လႆႈ၊ မၢၵ်ႇမၼ်းႁူင်ႈလူင်းၵႂႃႇ ပဵၼ်လႆႈ။ ၵူၺ်းၵႃႈဝႃႈ ၼင်ႇႁိုဝ်တူၼ်ႈမၼ်းတေဢမ်ႇလူမ်ႉၼၼ်ႉ ၼင်ႇႁိုဝ်တူၼ်ႈမၼ်းတေဢမ်ႇလူမ်ႉလူင်းၵႂႃႇၼၼ်ႉၵေႃႈ လူဝ်ႇလႆႈယၢင်ႇႁၢၵ်ႈမၼ်းလူင်းႁႂ်ႈလိုၵ်ႉ။ ၸႂ်ႈ။ ၼၼ်ႉၶႃႈၼေႃႈ။ ၼၼ်ႉ ႁၢၵ်ႈမၼ်းတေလူင်းလိုၵ်ႉ လူင်းလိုၵ်ႉလႆႈၼၼ်ႉ ယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း လႄႈ ၽူႈပၼ်ႁႅင်းၶဝ် တေပၼ်ႁႅင်းၸိူင်ႉႁိုဝ်။ ဢေႃႈ။ တေပၼ်ႁႅင်းၸႂ်ၼႆႉ တေပၼ်ႁႅင်းတူဝ်ၼႆႉ ပၼ်ႁႅင်းငိုၼ်းၼႆႉ ႁႅင်းပိင်ႇၺႃႇၼႆႉ ၼင်ႇႁိုဝ်ပေႃးတေၵႂႃႇလႆႈ ၼႂ်းၵၢၼ်ၸိူဝ်ႉၸၢတ်ႈ ၵၢၼ်ၸိူဝ်ႉၶိူဝ်းၼၼ်ႉၼႆႉ ယူႇတီႈၵူၼ်းတင်းၼမ်သေလႄႈ ႁၼ်ထိုင်ၸိူင်ႉႁိုဝ် ႁႂ်ႈႁဝ်းၶႃႈယုၵ်ႉယွင်ႈတူဝ်ၶႃႈဝႃႈ ႁဝ်းၶႃႈပဵၼ်ၵူၼ်းၵႄႇၵူၼ်းၶႅၼ်ႇ ၵူၼ်းလူင်ၵူၼ်းလႅၼ်ႇ ၵူၼ်းလႅတ်းၵူၼ်းလႅမ်မႃးၼႆႉ ဢမ်ႇၸႂ်ႈၸိူင်ႉၼၼ်။ ယူႇတီႈပီႈၼွင်ႉၶဝ်ႁၼ်ထိုင်ဝႃႈ ႁဝ်းၶႃႈၸွင်ႇပဵၼ်ၽွၼ်းလီတွၼ်ႈတႃႇၸိူဝ်ႉၸၢတ်ႈႁဝ်း၊ ႁဝ်းၶႃႈၸွင်ႇလႆႈပဵၼ်ၽွၼ်းလီတွၼ်ႈတႃႇၸိူဝ်ႉၶိူဝ်းႁဝ်း၊ ႁဝ်းၶႃႈၸွင်ႇလႆႈပဵၼ်ၽွၼ်းလီတွၼ်ႈတႃႇဝၢၼ်ႈမိူင်းႁဝ်းၼႆၼၼ်ႉ ယူႇတီႈပီႈၼွင်ႉၽူႈပၼ်ႁႅင်းၶဝ် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် မေႃယုၵ်ႉယွင်ႈ မေႃပၼ်ႁႅင်းၼၼ်ႉၵူၺ်းၼႆႉ ၶႃႈလႆႈႁၼ်ထိုင်ၸိူင်ႉၼႆၶႃႈ။ ဢေႃႈ ၵွပ်ႈၼၼ်လႄႈ